မိူဝ်ႈၼႆႉၼႆႉၵေႃႈ ႁဝ်းၶႃႈတေလႆႈႁၼ်ၶၢဝ်ႇငၢဝ်း ဢၼ်လၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ။ ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆး မိူၼ်ၸိူင်ႉၼင်ႇ ၸၢႆးတႆးဢွၼ်ႇ မိူင်းလွႆၵေႃႇၶေႃၼႆႉၶႃႈၼေႃႈ၊ တင်းလုင်းသူးဝၼ်း သွႆးၶမ်းသႅင်ၼႆႉၶႃႈၼေႃႈ။ ၶႃသြႃႇတပႄးၵေႃႈ တၢင်ႇၵူၼ်းၵေႃႈ တၢင်ႇမၢၼ်ႇမႅၼ်ႈယူႇႁင်းၽႂ်မၼ်းၶႃႈၼေႃႈ။ တၢင်ႇၵူၼ်းၵေႃႈ တၢင်ႇမၢၼ်ႇမႅၼ်ႈယူႇႁင်းၽႂ်မၼ်း။ လုင်းသူးဝၼ်း သွႆးၶမ်းသႅင်ဝႃႈ ၸဝ်ႈသိုၵ်းၸၢႆးသူးၼႆႉ လၢတ်ႈဝႃႈ ႁဝ်းတင်းပလွင်ၼႆႉ ႁူဝ်ဝႃႇႁဝ်းပဵင်းၵၼ်ၵႄး၊ ႁဝ်းတင်းဝႃႉၼႆႉ ႁူဝ်ဝႃႇပဵင်းၵၼ်ၵႄး၊ ၽႂ်ဢမ်ႇယႂ်ႇလိူဝ်ၽႂ် ၽႂ်ဢမ်ႇလဵၵ်ႉလိူဝ်ၽႂ်။ ယွၼ်ႉပိူဝ်ႈဝႃႈ ႁူဝ်ဝႃႇႁဝ်းပဵင်းၵၼ်ၵႄးၼႆလႄႈ ႁဵတ်းႁႂ်ႈပလွင်ၼႆႉ ႁၢႆႉၶိုၼ်ႈမႃးၼႆဝႃႈၼႃႇ ၼႂ်းၼၼ်ႉၶႃႈၼေႃႈ။ ၸၢႆးတႆးဢွၼ်ႇႁဝ်းဝႃႈ မၼ်းၸႂ်ႈၼႆၶႃႈၼေႃႈ။ မၼ်းၸႂ်ႈၼႃႇ။ ပလွင်ႁၢႆႉၶိုၼ်ႈမႃးၼႆႉ တင်ႈတႄႇပီ 2015 ၶိုၼ်ႈမႃး 2016 ၶိုၼ်ႈမႃး ၸူဝ်ႈ RCSS ၶိုၼ်ႈမိူဝ်းပွတ်းႁွင်ႇႁေလႄႈ ယွၼ်ႉပိူဝ်ႈဝႃႈ RCSS မိူဝ်းႁိမ်ၼႃႈလိၼ်ၶဝ်ၼႆဝႃႈၼႃႇ။ တၢင်ႇၵေႃႉၵေႃႈဝႃႈ တၢင်ႇမၢၼ်ႈၶႃႈၼေႃႈ။ ပေႃးမႃးလၢတ်ႈၼိူဝ်ၸဝ်ႈသိုၵ်းၸၢႆးသူးႁဵတ်းၼႆၼႆႉ ပႆႇထုၵ်ႇမႅၼ်ႈၼႆဝႃႈၼႃႇ။ ၵွပ်ႈပိူဝ်ႈဝႃႈ ၸဝ်ႈသိုၵ်းၸၢႆးသူးလဵင်ႉဝႆႉၵေႃႈၶႃႈလူးၼေႃႈ၊ ၸၢႆးတႆးဢွၼ်ႇၵေႃႈၶႃႈၼႃႇ။ ပေႃးဢမ်ႇၶဝ်ႈၶၢင်ႈၸၢႆးသူးလၢတ်ႈၵေႃႈ ၵမ်းၺႃးယၢင်ႈၽႆးၶႃႈၼႃႇ။ ၵမ်းၺႃးယၢင်ႈၽႆးဢႃႈ။ ပေႃးတွင်ႈၶဝ်ႈၶၢင်ႈၸဝ်ႈၼၢႆးၽွင်ႈၵေႃႈၶႃႈၼႃႇ။ ပေႃးဢမ်ႇၶဝ်ႈၶၢင်ႈၸဝ်ႈၼၢႆး ၵမ်းၸဝ်ႈၼၢႆးမတ်ႉယၢင်ႈၽႆးၶႃႈၼႃႇ။ ဢမ်ႇလႆႈႁႃၵူၺ်း ပေႃႇလသီႇၶွင်တၢင်းဝၢၼ်ႈႁႆးၼႆႉ ပေႃႇလသီႇၶဝ်မတ်ႉယၢင်ႈၽႆးၶႃႈၼေႃႈ။ ဢၼ်ႁိုဝ်လႃႇၼႆႉ မၼ်းယဵၼ်းပဵၼ်မႃး ၶူဝ်းလၢႆးၶူဝ်းၶဵဝ်ၼႆႉၼႆ ယွၼ်ႉပိူဝ်ႈဝႃႈ ၸဝ်ႈယွတ်ႈသိုၵ်းၼႆႉ မိူဝ်းႁပ်ႉၶၢမ်ႇဢဝ်ဝႃႈ ၸိုဝ်ႈ SSA ၼႆ ၶိုၼ်ႈမႃးၼႆၶႃႈဝႃႈၼႃႇ။ မိူဝ်ႈပီ 2010 ၼႆၶႃႈဝႃႈ ၸႂ်ႈဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ သမ်ႉၽိူဝ်ႇမႃးထိုင်မႃးပီ 2010 ၼႆႉ ႁပ်ႉမႃးပိၼ်ႇပဵၼ်ပႅတ်ႈၶူဝ်းလၢႆးၼႆ သမ်ႉဢဝ်ပေႃႇလသီႇၶွင် SSA ၼႆၶႃႈဝႃႈၼႃႇ။ ၸၢႆးတႆးဢွၼ်ႇဝႃႈလႆႈၶႃႈၼႃႇ။ လွင်ႈၸိူဝ်းၼႆႉ ၶႃႈႁဝ်းၵေႃႈ ယၢမ်ႈႁၼ်ယၢမ်ႈဢၢၼ်ႇယဝ်ႉယူႇၶႃႈၼေႃႈ။ ၶဝ်မိူဝ်းၶိုၼ်ႈပၢင်ၵုမ်ၵၼ်တီႈသႅင်ၵႅဝ်ႈၼၼ်ႉၶႃႈၼႃႇ ဝႃႈ SSA ပွတ်းၸၢၼ်းလႄႈ SSA ပွတ်းႁွင်ႇၼၼ်ႉၶႃႈၼႃႇ။ ၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈဝႃႈတႄႉ ၼင်ႇႁိုဝ်ပေႃးတေမီးလွင်ႈၸမ်ၸႂ်ၶိုၼ်ႈၵၼ်ၶိုၼ်ႈမႃး လႄႈ ၶႂ်ႈၵႂႃႇယွၼ်းၶဝ်ႈႁူမ်ႈတင်း SSA ပွတ်းႁွင်ႇၼႆၶႃႈၼေႃႈ။ ၵူၺ်းၵႃႈ SSA ပွတ်းႁွင်ႇသမ်ႉ ယွမ်းႁပ်ႉၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼၼ်ႉၶႃႈၼႃႇ။ မိူဝ်ႈၽွင်းၸဝ်ႈၶုၼ်သႃႇ ၶျႃႉလႅင်းၶျႃႉၶိူင်ႈ ဝၢင်းၵွင်ႈၵႂႃႇပၼ်မၢၼ်ႈယဝ်ႉၼႆ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်း ဢဝ်ဢဵၼ်ႁႅင်း ၵူၼ်း 200 ပၢႆၶႃႈၼေႃႈ ၶိုၼ်းမိူဝ်းၵႂႃႇတၢင်းဝၢၼ်ႈႁႆး မိူဝ်းယွၼ်းႁူမ်ႈဝၢၼ်ႈႁႆးၶႃႈၼေႃႈ။ ၵမ်းၼႆႉ မိူဝ်းယွၼ်းႁူမ်ႈဝၢၼ်ႈႁႆးယဝ်ႉၼႆ ဝၢၼ်ႈႁႆးသမ်ႉ ဝႃႈႁိုဝ်လႃႇၼႆ ၸဝ်ႈသိုၵ်းၸၢႆးၼွင်ႉ ဢၼ်ဝႃႈၼႆႉ တၢင်ႇလိၵ်ႈၵႂႃႇထိုင်တၢင်းမၢၼ်ႈဝႃႈၼႃႇ။ မိူဝ်ႈလဵဝ်ၼႆႉ ၸဝ်ႈယွတ်ႈသိုၵ်းၼႆႉ မႃးယွၼ်းႁူမ်ႈႁဝ်းၼႆဝႃႈ တၢင်းတပ်ႉမတေႃႇမၢၼ်ႈၶဝ် တေဝႃႈႁိုဝ်ၼႆဝႃႈၼႃႇ။ ၵမ်းၼႆႉ တၢင်းတပ်ႉမတေႃႇမၢၼ်ႈၶဝ် သိုၵ်းမၢၼ်ႈၶဝ်ၵေႃႈ တႅမ်ႈလိၵ်ႈမႃးဝႃႈ သူယႃႇပေႁပ်ႉၸဝ်ႈယွတ်ႈသိုၵ်း၊ ပေႃးဝႃႈသူႁပ်ႉၸဝ်ႈယွတ်ႈသိုၵ်းၼႆ ႁဝ်းတေတိုၵ်းပႃးသူဢေႃႈ ၼႆဝႃႈၼႃႇ။ ႁဵတ်းၼၼ်ႁေလႄႈ ဢဝ်တၢင်းဝၢၼ်ႈႁႆးၼႆႉ ဢမ်ႇႁတ်းႁပ်ႉၸဝ်ႈယွတ်ႈသိုၵ်းၶဝ်ယူႇၼႂ်းတပ်ႉၸုမ်းၶဝ်ၶႃႈၼေႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၵေႃႈ သမ်ႉဢမ်ႇမီးတၢင်းလိူၵ်ႈ ၵႃႈလႆႈလုၵ်ႉတၢင်းဝၢၼ်ႈႁႆးႁေလႄႈ လတ်းၼႃႈၶႅင်ႈတႅင်ႇၼႃႈၶႃ လူင်းမႃးတၢင်းၵဵင်းတွင်း လူင်းမႃးတၢင်းမိူင်းပၼ်ႇၼၼ်ႉၶႃႈၼႃႇ။ မႃးတၢင်းမိူင်းပၼ်ႇႁေ ၸင်ႇၵွႆႈၶိုၼ်းမႃးတၢင်းလွႆတႆးလႅင်း မႃးတၢင်းငဝ်ႈငုၼ်းလွႆတႆးလႅင်း တေႃႇထိုင်မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တၢင်းဝၢၼ်ႈႁႆးၶဝ်ႁပ်ႉၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆတႄႉၵေႃႈ မိူဝ်ႈလဵဝ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၵေႃႈ တေယူႇတီႈဝၢၼ်ႈႁႆးၵူၺ်းၶႃႈၼေႃႈ။ တေဢမ်ႇမီးဢဝ်ဝႃႈ လွႆတႆးလႅင်းၶႃႈၼႃႇ၊ တေယူႇတီႈဝၢၼ်ႈႁႆး။ ယဝ်ႉၵေႃႈ သမ်ႉတေလႆႈၵႂႃႇယူႇၽၢႆႇတႂ်ႈပိူၼ်ႈၵူၺ်းၵေႃႈၶႃႈ၊ တေလႆႈၵႂႃႇယူႇၽၢႆႇတႂ်ႈပီႈၼွင်ႉဝႃႉၶဝ် ၵုမ်းၵမ်ၵူၺ်းၵေႃႈၶႃႈၼႃႇ။ ဢၼ်တီႈဝၢၼ်ႈႁႆးၶဝ်ဢမ်ႇႁပ်ႉႁေလႄႈ မၼ်းၸဝ်ႈပၢႆႈလူင်းမႃး မႃးတင်ႈတပ်ႉတီႈလွႆတႆးလႅင်းၼႆႉ ၶႃႈဝႃႈ မၼ်းထုၵ်ႇတွင်ႉဢေႃႈၶႃႈၼႃႇ၊ မၼ်းထုၵ်ႇမႅၼ်ႈဢေႃႈၶႃႈ။ ပေႃးဢမ်ႇၼၼ်ၼႆ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၵေႃႈ တေလႆႈယူႇၽၢႆႇတႂ်ႈၸဝ်ႈသိူဝ်ထႅၼ်ႈၶဝ် ၸဝ်ႈပၢင်ႇၾႃႉၶဝ်ၶႃႈၼေႃႈ၊ ယူႇတီႈၶေႃးၸီႉၸင်ႇ ၸဝ်ႈသိူဝ်ထႅၼ်ႈ ၸဝ်ႈပၢင်ႇၾႃႉၶဝ်သေ တေလႆႈဢုပ်ႉၵၼ်ၼၼ်ႉ တေလႆႈထိင်းၵၼ်ၼႆႉ တေလႆႈယူႇႁႄႉႁႄႉၼႆ မၼ်းၸဝ်ႈၵေႃႈ သမ်ႉတေလႆႈယူႇၽၢႆႇတႂ်ႈၶေႃးၸီႉၸင်ႇပိူၼ်ႈၵူၺ်းၵေႃႈၶႃႈၼႃႇ။ ၵမ်းၼႆႉ ၸဝ်ႈသိူဝ်ထႅၼ်ႈ ၸဝ်ႈပၢင်ႇၾႃႉၶဝ်သမ်ႉ ယူႇတႂ်ႈမၢၼ်ႈ ယဝ်ႉၵေႃႈ ယူႇတႂ်ႈပီႈၼွင်ႉဝႃႉ UWSA ၶဝ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ မၼ်းၸဝ်ႈၼႆႉ မႃးတင်ႈလွႆတႆးလႅင်းၼႆၵေႃႈ ၶႃႈဝူၼ်ႉဝႃႈ မၼ်းထုၵ်ႇမႅၼ်ႈယဝ်ႉၶႃႈၼေႃႈ၊ မၼ်းထုၵ်ႇမႅၼ်ႈယဝ်ႉ။ ဢၼ်လွင်ႈတပ်ႉသိုၵ်းၶူဝ်းလၢႆးၶူဝ်းၶဵဝ် မၼ်းတႅၵ်ႇၵၼ်ၼႆႉတႄႉ မၼ်းတႅၵ်ႇၵၼ်မႃး ယွၼ်ႉၸဵမ်မိူဝ်ႈပၢၼ်ၸဝ်ႈၼွႆႉသေႃးယၼ်ႇတႃႉၶႃႈၼေႃႈ။ ၶႃႈၵေႃႈယၢမ်ႈလၢတ်ႈၼႂ်းလၢႆႉသူတ်းၶႃႈ လၢႆပွၵ်ႈလၢႆၽဝ်ႇၼႃႇယဝ်ႉၶႃႈၼေႃႈ။ တႅၵ်ႇၵၼ်မႃး ၸဵမ်မိူဝ်ႈပၢၼ်ၸဝ်ႈၼွႆႉသေႃးယၼ်ႇတႃႉပုၼ်ႉ။ ၸဝ်ႈၼွႆႉသေႃးယၼ်ႇတႃႉၼႆႉၼႆ ၵေႃႇတင်ႈတပ်ႉသိုၵ်းၶိုၼ်ႈမႃးၼႆႉ ၸဵမ်မိူဝ်ႈလိူၼ်မေႇ 21 ဝၼ်းၶႃႈၼေႃႈ၊ ပီ 1958 ၼၼ်ႉၶႃႈၼႃႇ။ ႁဵတ်းလႄႈ ၸဝ်ႈၼွႆႉသေႃးယၼ်ႇတႃႉၼႆႉ ၵေႃႇတင်ႈတပ်ႉသိုၵ်းၶိုၼ်ႈမႃးၶႃႈလႃႇၼႆ ၸဝ်ႈၾႃႉႁဝ်းၶဝ် ႁဵတ်းပၢင်ၵုမ်ၵၼ် တီႈမိူင်းယႆၶႃႈၼေႃႈ။ ၸဝ်ႈၾႃႉႁဝ်းၶဝ် ၵူႈၸဝ်ႈၵူႈပႃးၶႃႈၼေႃႈ မႃးႁဵတ်းပၢင်ၵုမ်ၵၼ် တီႈမိူင်းယႆ။ မိူဝ်ႈလဵဝ်ၼႆႉၼႆ မၢၼ်ႈၼႆႉ ဢဝ်ဢဵၼ်ႁႅင်းၶိုၼ်ႈမႃးမိူင်းတႆးႁဝ်း ဢဝ်ၼႃႈတိူဝ်ႈဝႃႈ မႃးတိုၵ်းၶႄႇၽိူၵ်ႇ ၸဵမ်မိူဝ်ႈ 1949 ၸဵမ်မိူဝ်ႈ 1950 ၼႆႉ တေႃႇထိုင်မႃးမိူဝ်ႈလဵဝ်ၼႆႉ မၢၼ်ႈၶဝ်ၼႆႉ ဢမ်ႇဢွၵ်ႇမိူင်းတႆးႁဝ်းၵႂႃႇယဝ်ႉ ၼႆဝႃႈၼႃႇ။ ၵမ်းၼႆႉ ႁဝ်းၵေႃႈလူဝ်ႇလႆႈၶွတ်ႇၽွတ်ႈတပ်ႉသိုၵ်းၸိုင်ႈတႆးႁဝ်းၶိုၼ်ႈမႃး တွၼ်ႈတႃႇတေၵႅတ်ႇၶႄၵၢင်ဝၢၼ်ႈမိူင်းႁဝ်း တွၼ်ႈတႃႇတေလိုပ်ႈတိုၵ်းမၢၼ်ႈဢွၵ်ႇမိူင်းတႆးႁဝ်း ၼႆဝႃႈ။ ၵမ်းၼႆႉ ၼႂ်းၵႃႈပၢင်ၵုမ်ၼၼ်ႉၼႆ သမ်ႉမီးပႃးၸဝ်ႈၼွႆႉသေႃးယၼ်ႇတႃႉၼႆၶႃႈၼေႃႈ။ ၸဝ်ႈၼွႆႉသေႃးယၼ်ႇတႃႉၼႆႉၵေႃႈ ပဵၼ်ပီႈၼွင်ႉတႆးမၢဝ်းၶႃႈၼေႃႈ၊ လုၵ်ႉထုင်ႉမၢဝ်းလူင်းမႃးၶႃႈၼေႃႈ။ ယဝ်ႉၵေႃႈ ၸဝ်ႈၼွႆႉသေႃးယၼ်ႇတႃႉႁဝ်းၶႃႈၵေႃႈ ယၢမ်ႈႁဵတ်းသိုၵ်းမႃး ယၢမ်ႈႁၢပ်ႇၵၢၼ်သိုၵ်းမႃးၼၼ်ႉၶႃႈၼႃႇ။ မၼ်းၸဝ်ႈမီးပရသူပ်းၵၢၼ် မီးလွင်ႈတူဝ်ထူပ်းၶႃႈၼေႃႈ။ ႁဵတ်းၼၼ်ႁေလႄႈ ၵမ်းၼႆႉ မၼ်းၸဝ်ႈၼႆႉ ပဵၼ်ၽၢႆႇပႃႇလီႇမၢၼ်ႇၶွင်မိူင်းၶၢင်ၼႆၶႃႈဝႃႈၼႃႇ၊ ၽၢႆႇၵပ်းသိုပ်ႇတိတ်းတေႃႇၼွၵ်ႈမိူင်း ဢၢႆႈတၢင်းမိူင်းၶၢင်ၶႃႈၼေႃႈ မိူဝ်ႈပၢၼ်ၼၼ်ႉၶႃႈၼႃႇ။ ႁဵတ်းၼႆ ၵႂၢမ်းဢင်းၵိတ်းၵေႃႈ မၼ်းၸဝ်ႈၵေႃႈၶႅၼ်ႇၶႃႈၼေႃႈ၊ ၸဝ်ႈၼွႆႉသေႃးယၼ်ႇတႃႉၼႆႉၶႃႈၼႃႇ။ ႁဵတ်းၼၼ်ႁေလႄႈ ၵမ်းၼႆႉၼႆ ပိူၼ်ႈဝႃႈ ႁႂ်ႈၸဝ်ႈၼွႆႉၼႆႉၵေႃႈ ဢွၼ်ႁူဝ်တေတင်ႈတပ်ႉသိုၵ်းႁဝ်းၶိုၼ်ႈမႃးၼႆၶႃႈၼေႃႈ။ ၵမ်းၼႆႉ ဝၢႆးသေပၢင်ၵုမ်မိူင်းယႆယဝ်ႉၼႆ ၸဝ်ႈၼွႆႉၼႆႉ ႁွင်ႉဢဝ်တင်းၵူၼ်းႁူၵ်းၵေႃႉၸဵတ်းၵေႃႉ လုၵ်ႉတီႈမိူင်းယႆ လူင်းမႃးတၢင်းမိူင်းပၼ်ႇၶႃႈၼေႃႈ။ မႃးၽွႆႉလႆႈၵူၼ်းတၢင်းမိူင်းပၼ်ႇၼႆႉၼမ်ၶႃႈၼႃႇ၊ မီးပဵၼ် 21 ၵေႃႉၼႆၶႃႈၼေႃႈ။ ပီႈၼွင်ႉမိူင်းပၼ်ႇၼႆႉ ပႃးပေႃႈလုင်းႁဝ်းၶႃႈၵေႃႉၼိုင်ႈၶႃႈၼေႃႈ၊ ၸိုဝ်ႈႁွင်ႉဝႃႈ ၶုၼ်ၼိူင်းၼႆၶႃႈၼေႃႈ၊ ပေႃႈလုင်းၼိူင်းၼၼ်ႉၶႃႈၼႃႇ။ ၼႂ်းၵႃႈပီႈၼွင်ႉပေႃႈလုင်းၼိူင်းႁဝ်းၶႃႈၼႆႉ တေမီးယူႇႁူၵ်းၵေႃႉ ၸဵတ်းၵေႃႉၶႃႈယူႇၼေႃႈ။ ၼိုင်ႈၵေႃႈ ပေႃႈလုင်းလႅင်၊ သွင် ပေႃႈလုင်းၼိူင်းၶႃႈၼေႃႈ၊ သၢမ် မႄႈပႃႈလူၼ်ႉႁဝ်း၊ ယဝ်ႉၵေႃႈ သီႇ မႄႈႁဝ်းၶႃႈၼေႃႈ၊ ႁႃႈ ယဝ်ႉၵေႃႈ ၼႃႉသၢင်ႇၵေႃႉလီႇ၊ ႁူၵ်း ၼႃႉၼၢင်းၶႃႈၼေႃႈ၊ ၸဵတ်း ယဝ်ႉၵေႃႈ ၼႃႉလိုၼ်းၼႆ။ ၼႂ်းၵႃႈလုၵ်ႈပေႃႈထဝ်ႈမႄႈထဝ်ႈႁဝ်းၶႃႈၼႆႉ မီးယူႇၸဵတ်းၵေႃႉပီႈၼွင်ႉ။ ၼႂ်းၸဵတ်းၵေႃႉၼၼ်ႉၼႆ ပႃးပေႃႈလုင်းၼိူင်းႁဝ်းၶႃႈၵေႃႉၼိုင်ႈ၊ ပေႃႈလုင်းၼိူင်းၼႆႉ ပဵၼ်လုၵ်ႈၸၢႆးၵေႃႉထီႉသွင်ၼႆၶႃႈၼေႃႈ။ ၸဝ်ႈၼွႆႉသေႃးယၼ်ႇတႃႉ မႃးႁဵတ်းပၢင်ၵုမ်ၵၼ်တီႈမိူင်းပၼ်ႇႁေလႄႈ ပေႃႈလုင်းၼိူင်းႁဝ်းၶႃႈၵေႃႈ လႆႈၶဝ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈပႃးမိူဝ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ မႃးၵိၼ်ၼမ်ႉသဵတ်ႈၸႃႇၵၼ်တီႈႁူၺ်ႈပူႉမိူင်းတူၼ် မီးၵူၼ်းယူႇ 31 ၵေႃႉလႄႈ ၵွင်ႈၸဵတ်းလဝ်းၼႆၶႃႈၼေႃႈ။ မႃးၵိၼ်ၼမ်ႉသဵတ်ႈၸႃႇၵၼ် ၼမ်ႉလိူတ်ႈၼၼ်ႉၶႃႈၼႃႇ၊ ထိုဝ်လိူတ်ႈမိုဝ်းၼႆႉ ႁႂ်ႈယွတ်ႇသႂ်ႇၼႂ်းၵွၵ်းငိုၼ်းၶႃႈၼေႃႈ။ ယဝ်ႉၵေႃႈ တိူင်ႇၵၢဝ်ႇသဵတ်ႈၸႃႇ တီႈပႃႈၼႃႈၸဝ်ႈမိူင်းၶႃႈၼႃႇ၊ တီႈႁူၺ်ႈပူႉမိူင်းတူၼ်ၼႆၶႃႈ။ ၼႂ်းၶဝ်ၸဝ်ႈၵူၼ်း 31 ၵေႃႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ႁၵ်းလင်ၸိူဝ်ႉၸၢတ်ႈ ၽွၵ်ႈသဵတ်ႈၸႃႇ ပေႃးၼႆၸိုင် ႁႂ်ႈတၢႆႁၢႆႉ တၢႆႁုၵ်းတၢႆႁၢႆႉၼၼ်ႉၶႃႈၼႃႇၼေႃႈ။ ၼႂ်းၶေႃႈၵႂၢမ်းသဵတ်ႈၸႃႇၼၼ်ႉၶႃႈၼႃႇ။ ႁဵတ်းၼၼ်ႁေၼႆ တင်ႈတႄႇၼၼ်ႉမႃး ၶဝ်ၵေႃႇတင်ႈတပ်ႉသိုၵ်းၶိုၼ်ႈမႃးၼႆ ၵွႆးယူႇဝၼ်းမၼ်းႁိုင် ၵွႆးဢဵၼ်ႁႅင်းၶဝ်ယႂ်ႇမႃး မီးၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၶိုၼ်ႈမႃးၼမ် ၶိုၼ်ႈမႃးၵူႈမိူဝ်ႈၵူႈဝၼ်းၼၼ်ႉၶႃႈၼႃႇ။ ႁဵတ်းၼၼ်ႁေလႄႈ ၵမ်းၼႆႉ မုၼ်ၸဝ်ႈဢူးၼႃႇၵိင်ႇတႃႉၼႆၶႃႈၼေႃႈ ပဵၼ်မုၼ်ၸဝ်ႈတႆးႁဝ်းၶႃႈ ၼင်ႈၵျွင်းတႆးယူႇတီႈယၢၼ်ႇၵုင်ႇၶႃႈၼေႃႈ၊ ၵျွင်းၵဝ်ႈလၵ်းၶႃႈၼႃႇ။ ၵမ်းၼႆႉ လၢတ်ႈတီႈတၢင်းၸဝ်ႈသိူဝ်ထႅၼ်ႈၶဝ်ၸိူဝ်းၼႆႉၶႃႈၼေႃႈ၊ ၸဝ်ႈသိူဝ်လဵၼ်း ၸဝ်ႈသိူဝ်ဝၢႆႇ ၵူႈၸဝ်ႈၸဝ်ႈၶႃႈၼေႃႈ။ သူၼႆႉ သူပဵၼ်လွၼ်ႇၵျွင်းၸၼ်ႉၸွမ်ၼႆၶႃႈဝႃႈၼႃႇ၊ သူလူဝ်ႇလႆႈမိူဝ်းႁဵတ်းသိုၵ်းတီႈၼႂ်းၸဝ်ႈၼွႆႉ။ မိူဝ်ႈလဵဝ် ၸဝ်ႈၼွႆႉၶဝ် ပိူၼ်ႈတင်ႈတပ်ႉသိုၵ်းၶိုၼ်ႈမႃးယဝ်ႉ တွၼ်ႈတႃႇတေၵႅတ်ႇၶႄၵၢင်မိူင်းတႆးႁဝ်း တွၼ်ႈတႃႇတေလိုပ်ႈတိုၵ်းမၢၼ်ႈဢွၵ်ႇမိူင်းတႆးႁဝ်းၼႆၼေႃႈ။ ၵမ်းၼႆႉ ၸုမ်းလွၼ်ႇၵျွင်းၶဝ်ၼႆႉၵေႃႈ မီးၸႂ်ၶႂ်ႈလႆႈမိူင်းတႆး ၶႂ်ႈလုၵ်ႉၽိုၼ်ႉတီႈမၢၼ်ႈၶိုၼ်းၼၼ်ႉၶႃႈၼႃႇ၊ ဢွၼ်ၵၼ်ၶိုၼ်ႈမႃး မႃးယူႇၼႂ်းတပ်ႉသိုၵ်းၸဝ်ႈၼွႆႉၶႃႈၼေႃႈ။ မႃးယူႇၼႂ်းၸဝ်ႈၼွႆႉႁေၵေႃႈ ဝူၼ်ႉဝႃႈတေလိုပ်ႈမၢၼ်ႈ တိုၵ်းၽိုၼ်ႉမၢၼ်ႈၼၼ်ႉၶႃႈၼႃႇ။ ပေႃးႁဵတ်းၼၼ်ယဝ်ႉၼႆၵေႃႈ ၵမ်းၼႆႉ ၽိူဝ်ႇဝႃႈထိုင်မႃး 1960 ၶႃႈၼေႃႈ၊ ၸဝ်ႈၼွႆႉ ႁဵတ်းပၢင်ၵုမ်ၵၼ် တီႈတပ်ႉပၢင်တွင်း မိူင်းၽၢင်ၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၸုမ်းၸဝ်ႈသိူဝ်ထႅၼ်ႈၶဝ် ဢၼ်တီႈလုၵ်ႉယၢၼ်ႇၵုင်ႇၶိုၼ်ႈမႃးၼႆႉ သမ်ႉၶႂ်ႈပိၼ်ႇပႅတ်ႈၸိုဝ်ႈ တပ်ႉသိုၵ်းၸဝ်ႈၼွႆႉၼႆၶႃႈၼေႃႈ။ ၼုမ်ႇသိုၵ်းႁၢၼ် ႁဵတ်းၵၢၼ်လွတ်ႈလႅဝ်း ၵွၼ်းၶေႃၸိုင်ႈတႆးၼႆၶႃႈၼေႃႈ။ ၸိုဝ်ႈဢၼ်ၼႆႉ မၼ်းပႆႇၶႅမ်ႉၼႆၶႃႈဝႃႈၼႃႇ။ ၵမ်းၼႆႉ ၸဝ်ႈသိူဝ်ထႅၼ်ႈၶဝ် သမ်ႉၶႂ်ႈပိၼ်ႇၸိုဝ်ႈမၼ်း တပ်ႉသိုၵ်းၼႆၶႃႈၼႃႇ။ ၵမ်းၼႆႉသမ်ႉ ၸဝ်ႈၼွႆႉဝႃႈ ႁဝ်းလူဝ်ႇလႆႈႁဵတ်းငဝ်ႈငုၼ်းႁဝ်း တၢင်းဢွၵ်ႇၶူင်းၼႆႉ ႁႂ်ႈၼႅၼ်ႈၼႃသေလႄႈ လူဝ်ႇလႆႈၸတ်းသိုၵ်းမိူဝ်းၼႂ်းမိူင်းတႆးႁဝ်း ႁႂ်ႈမိူဝ်းတူၵ်းမိူင်းတႆးၵူႈတီႈတီႈၼႆ။ ၵမ်းၼႆႉ ၸုမ်းၸဝ်ႈသိူဝ်ထႅၼ်ႈၶဝ်ၼႆႉၵေႃႈဝႃႈ ၸိူင်ႉၼႆၵေႃႈ ဢမ်ႇပႆႇၽွမ်ႉၼႆဝႃႈ။ ၵေႃႉလႂ်ယူႇမိူင်းလႂ်ၵေႃႈ ႁႂ်ႈမိူဝ်းယိပ်းမိူင်းၼၼ်ႉ၊ ၵူၼ်းဢၼ်ယူႇမိူင်းပၼ်ႇၵေႃႈ ႁႂ်ႈမိူဝ်းယိပ်းမိူင်းပၼ်ႇ၊ ယူႇမိူင်းသူႈ ႁႂ်ႈမိူဝ်းယိပ်းမိူင်းသူႈ ႁႂ်ႈၼႆ။ ငဝ်ႈငုၼ်းၼႆႉ ဢမ်ႇတၢပ်ႈမီးၵေႃႈ ဢမ်ႇပဵၼ်သင် ႁႂ်ႈၼႆ။ ၵမ်းၼႆႉ တၢင်းႁၼ်ဢမ်ႇမိူၼ်ၵၼ်ၶႃႈၼေႃႈ။ တၢင်းႁၼ်ဢမ်ႇမိူၼ်ၵၼ် ထဵင်ၵၼ်ၼႂ်းပၢင်ၵုမ်ၶႃႈၼေႃႈ တီႈတပ်ႉပၢင်တွင်းမိူင်းၽၢင်ၼႆႉၶႃႈၼေႃႈ။ ႁဵတ်းၼၼ်ႁေလႄႈ ၵမ်းၼႆႉ ၸဝ်ႈသိူဝ်ထႅၼ်ႈၶဝ်ၼႆႉၵေႃႈဝႃႈ ၸဝ်ႈၼွႆႉၼႆႉ မၼ်းပဵၼ်လူမ်းမႁႃႇသီႇလူင်၊ ၶဝ်ၼႆႉ မီးၸၼ်ႉလိၵ်ႈ မီးၸၼ်ႉၵွင်ႈၵူၺ်း ၼႆဝႃႈၼႃႇ။ တပ်ႉသိုၵ်းႁူဝ်ဝူဝ်းလၢၼ်းလူင်ၼႆႉ ႁဝ်းၼႆႉပဵၼ်လွၼ်ႉၼုမ်ႇလွၼ်ႉၵျွင်း ႁဝ်းမီးပိင်ႇၺႃႇ ၼႆဝႃႈၼႃႇ။ ၶဝ်ၵေႃႈၸႂ်လမ်ၸဝ်ႈၼွႆႉ ႁႂ်ႈတႅၵ်ႇၸဝ်ႈၼွႆႉ ၵႂႃႇၶိုၼ်းတင်ႈတပ်ႉပၢင်တွင်းမိူင်းၽၢင်ၼႆၶႃႈဝႃႈၼႃႇ။ တပ်ႉပၢင်တွင်း ၵမ်းၼႆႉ ဢေႃႈ တပ်ႉတႃႈတွၼ်းၶႃႈၼေႃႈ၊ ၵႂႃႇယူႇတၢင်းတႃႈတွၼ်းပုၼ်ႉႁေ ၵႂႃႇၸူႉဢဵၼ်ႁႅင်းသိုၵ်းၶဝ်တၢင်းပုၼ်ႉ။ ၽိူဝ်ႇၸူႉဢဵၼ်ႁႅင်းသိုၵ်းတၢင်းပုၼ်ႉ သမ်ႉမႃးယိုဝ်းၸဝ်ႈၼွႆႉၶိုၼ်းၶႃႈဝႃႈၼႆၼႃႇ။ ၵမ်းၼႆႉမႃးယိုဝ်းၸဝ်ႈၼွႆႉၶိုၼ်း။ ၸဝ်ႈၼွႆႉၵေႃႈ တပ်ႉမၼ်းမီးလၢႆတီႈၵေႃႈၶႃႈၼႃႇ၊ တၢင်းပဵင်းလူင်ၵေႃႈမီးၶႃႈၼေႃႈ၊ တၢင်းပဵင်းလူင် ပၢင်မႂ်ႇသုင် ၸိူဝ်းၼႆႉၶႃႈၼႃႇ။ ၶဝ် ၸဝ်ႈသိူဝ်ထႅၼ်ႈၶဝ်ၼႆႉၵေႃႈ ဢဝ်ဢဵၼ်ႁႅင်းမႃးယိုဝ်း ၸုမ်းၸဝ်ႈၼွႆႉၶဝ် တၢင်းပၢင်မႂ်ႇသုင် ၸိူဝ်းၼႆႉၶႃႈဝႃႈ။ ႁဵတ်းၵႂႃႇႁဵတ်းမႃးၼႆႉ ဢမ်ႇပေႉၸဝ်ႈၼွႆႉၶဝ်ၶႃႈၼေႃႈ။ ၵမ်းၼႆႉ ထႆးၶဝ်ဝႃႈ သူၼႆႉ တႆးၼင်ႇၵၼ် ႁဵတ်းသင်လႄႈယိုဝ်းၵၼ်ၼႆဝႃႈ။ ပေႃးသူယိုဝ်းၵၼ်ႁဵတ်းၼႆတိၵ်းတိၵ်း ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းသူၼ်ႁဝ်းၼႆႉ ဢမ်ႇႁတ်းၵႂႃႇထိူၼ်ႇၵႂႃႇၶိူဝ်း သုၵ်ႉသၵ်ႉၼႃႇၼႆ ႁဝ်းတေဢဝ်ႁိူဝ်းဝိၼ်မႃးယိုဝ်းသူဢဝ် မႃးပွႆႇမၢၵ်ႇသႂ်ႇသူဢဝ်ၼႆ။ ၵမ်းၼႆႉ ၶဝ်ၵေႃႈၵူဝ်ထႆးလႄႈ သုတ်ႉမိူဝ်းၵႂႃႇတၢင်းမိူင်းပၼ်ႇၶႃႈဝႃႈ။ ၸုမ်းၸဝ်ႈသိူဝ်ထႅၼ်ႈၶဝ်ၼႆႉၶႃႈၼႃႇ ၽိူဝ်ႇမိူဝ်းၵႂႃႇတၢင်းမိူင်းပၼ်ႇ မိူဝ်းယိုဝ်းပၼ်ၵၼ်တင်းလၢတ်ႈၼႄပုင်ႇၸၼ်ႉႁူၺ်ႈၸွႆးၼႆႉ တင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ မိူဝ်းႁဵတ်းပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးယူႇပီၼႆႉၶႃႈၼေႃႈ။ ထႅဝ်တၢင်းပုၼ်ႉၶႃႈ မိူဝ်းႁၢမ်းပၼ်ၵၼ်တၢင်းပုၼ်ႉၶႃႈၼႃႇ။ တၢင်းၼႃးဝွၼ်းၼႆႉ တႆးၵဝ်ႇတႆးမႂ်ႇၼႆႉ မၢင်ပၼ်ၵၼ်ၼႆႉ ပေႇၸႂ်ၶႃႈဝႃႈ။ မိူဝ်ႈၽွင်းၼၼ်ႉၼႆႉ ပေႃႈထဝ်ႈႁဝ်းသမ်ႉပဵၼ်ပူႇႁဵင်ၼၼ်ႉၶႃႈၼႃႇ ပူႇႁဵင်ဝၢၼ်ႈပုင်ႇၵိူဝ်။ ၵမ်းၼႆႉ တႆးမႂ်ႇၼႆႉ တူၵ်းသုမ်းၼမ်ၼႃႇၶႃႈဝႃႈ။ ဢဝ်ၵူၼ်းဝၢတ်ႇၵူၼ်းၸဵပ်းၶဝ် မႃးၼွၼ်းယူႇတီႈႁိူၼ်းပေႃႈထဝ်ႈႁဝ်းၼႆႉ ၵမ်ႈၽွင်ႈၵေႃႈၼွၼ်းၼိူဝ်ႁိူၼ်း ၵမ်ႈၽွင်ႈၵေႃႈၼွၼ်းတႃႈလၢင်ႈႁိူၼ်း။ ပေႃးဝႃႈ မိူင်းႁဝ်းၼႆႉ ပိူၼ်ႈတေႁဵတ်းႁိူၼ်းပိုၼ်ႉသုင်ၶႃႈလူးၼေႃႈ။ မၼ်းတေမီးပဵၼ်မွၵ်ႈ 2 မဵတ်ႉ 3 မဵတ်ႉ 3 မဵတ်ႉ 4 မဵတ်ႉဢႃႈ။ ႁိူၼ်းမိူင်းႁဝ်း ၶၼၢတ်ႈတၢင်းသုင်မၼ်း ပိူၼ်ႈမတ်ႉဝူဝ်းမတ်ႉၵႂၢႆး တႃႈလၢင်ႈမၼ်းၵေႃႈလႆႈ။ ၵူၺ်းၼႃႇ ပေႃႈထဝ်ႈႁဝ်းၶဝ် ဢမ်ႇလဵင်ႉဝူဝ်းလဵင်ႉၵႂၢႆး တႃႈလၢင်ႈၵေႃႈ ပိူၼ်ႈၵေႃႈ ဢဝ်ဝႆႉတေႃးႁုၵ်ႇၼၼ်ႉၶႃႈၼႃႇ၊ ပိူၼ်ႈႁဵတ်းၽႅၼ်ႇႁဵတ်းၽႃႈ ဝၼ်းမိူဝ်ႈၵူႈပွၵ်ႈၼၼ်ႉၶႃႈၼႃႇ။ ၵမ်းၼႆႉ ၸုမ်းၸဝ်ႈသိူဝ်ထႅၼ်ႈၶဝ်ၼႆႉ ၵူၼ်းၸဵပ်းၵူၼ်းဝၢတ်ႇၼႆႉ မႃးဝႆႉတႃႈလၢင်ႈႁိူၼ်းပေႃႈထဝ်ႈၼႆႉ ပေႃးတဵမ်ဢႃႈ သဵင်ၶၢင်း ဢိူဝ်ႈဢိူဝ်ႈဢႃႈဢႃႈ ၵမ်ႈၽွင်ႈၵေႃႈ ၶႃႁၵ်းၶႃပုတ်းၶႃႈၼႃႇ။ ၽၢႆႇတႆးၵဝ်ႇၼႆႉသမ်ႉ ပူႇၸလေးသေႃးၶႃႈဝႃႈ၊ ပူႇၸလေးသေႃးၼႆႉ တိုၵ်းသိုၵ်းၶႅၼ်ႇၼႆၶႃႈၼေႃႈ။ ပူႇၸလေးသေႃးၼႆႉ တၢပ်ႈပၼ်ၶဝ်ၼႆႉတႄႉ ၸွမ်းတူင်ႇၸူးၼႃးဝၢၼ်ႈ ပုင်ႇၸၼ်ႉလၢၼ်ႉၼႆႉတႄႉ တႆးမႂ်ႇၼႆႉ တူၵ်းသုမ်းၼမ်ၼႃႇၼႆၶႃႈဝႃႈၼႃႇ။ ႁဝ်းယိၼ်းမႄႈႁဝ်းၶဝ် ၶႆႈၼႄႁဝ်းၶႃႈၼေႃႈ မိူဝ်ႈႁဝ်းၵေႃႉလဵၵ်ႉ။ ၸုမ်းပူႇၽႃႉမႅပ်ႈၶဝ်ၼႆႉ သမ်ႉပဵၼ်ၸုမ်းတႆးမႂ်ႇ ႁဵတ်းၼႆၶႃႈဝႃႈၼႃႇ။ ႁႆႇၵၼ်တင်းမိူင်းပၼ်ႇၼႆႉၵေႃႈ ဢမ်ႇပေႉၸုမ်းတႆးၵဝ်ႇၶႃႈၼေႃႈ၊ ဢမ်ႇပေႉၸုမ်းၸဝ်ႈၼွႆႉၶဝ်။ ၵမ်းၼႆႉ ၶိုၼ်းထွႆမိူဝ်းၵႂႃႇ မိူဝ်းၵႂႃႇတၢင်းဝၢၼ်ႈႁႆးပုၼ်ႉၶႃႈၼေႃႈ။ ၽိူဝ်ႇဝႃႈ မိူဝ်းၵႂႃႇတၢင်းဝၢၼ်ႈႁႆးယဝ်ႉၼႆ ႁဵတ်းၵႂႃႇႁဵတ်းမႃးၼႆ သမ်ႉမိူဝ်းႁူမ်ႈဝႃႉ ၶွမ်ႇမိဝ်ႇၼိတ်ႉ မိူဝ်ႈပၢၼ်ၶွမ်ႇမိဝ်ႇၼိတ်ႉၶႃႈၼေႃႈ။ ၸႂ်လမ်ႁင်းၸဝ်ႈၼွႆႉၶဝ်ၼႃႇ ႁွင်ႉဝႃႉၼႆႉလူင်းမႃး မႃးတၢင်းၵုၼ်ပွၼ်သၼ်ၼဵၼ်းၶဝ် မႃးတၢင်းလၢင်းၶိူဝ်းၸိူဝ်းၼႆႉ ၵမ်းၼႆႉ မႃးယိုဝ်းထႅင်ႈ မႃးယိုဝ်းတႆးၵဝ်ႇထႅင်ႈၵဝ်ႇၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉ တင်းၸဝ်ႈၶုၼ်သႃႇလႄႈ တင်းၸဝ်ႈၼွႆႉၶဝ်ၼႆႉ ပႆႇႁူမ်ႈပဵၼ်ဢၼ်လဵဝ်ၵၼ် တိုၵ်ႉႁႃယူႇၽႂ်ယူႇမၼ်းယူႇ။ ၸဝ်ႈၶုၼ်သႃႇၼႆႉပဵၼ် SUA ၼႆၶႃႈဝႃႈၼႃႇ။ ၸဝ်ႈၵွၼ်းၸိူင်းၼႆႉပဵၼ် SURA ႁဵတ်းၼႆ။ ၵမ်းၼႆႉ ၶဝ်ၵေႃႈမႃးယိုဝ်းၵၼ် ၽိူဝ်ႇဝႃႈ ၸဝ်ႈၵွၼ်းၸိူင်းလႄႈ ၸဝ်ႈၶုၼ်သႃႇၼႆႉ ႁူမ်ႈၵၼ်ၶႃႈၼေႃႈ။ မိူဝ်ႈၸဝ်ႉၼႆႉ ၸဝ်ႈၵွၼ်းၸိူင်းၼႆႉ မႃးႁူမ်ႈၸဝ်ႈၼွႆႉ ဢဵၼ်ႁႅင်းၵေႃႈ ယႂ်ႇမႃးထႅင်ႈဢိတ်းၶႃႈၼေႃႈ။ ဝၢႆးမႃး ၸဝ်ႈၶုၼ်သႃႇၼႆႉ မႃးႁူမ်ႈၸဝ်ႈၵွၼ်းၸိူင်းထႅင်ႈ ႁဵတ်းၼႆ ၸဝ်ႈၼွႆႉၼႆႉ မွပ်ႈပၼ်ၸဝ်ႈၵွၼ်းၸိူင်း ယိပ်းသိုၵ်းၵႂႃႇၼၼ်ႉၶႃႈၼႃႇ။ ႁဵတ်းၼႆႁေၵေႃႈ ၵမ်းလိုၼ်းသုတ်းမႃး ၸဝ်ႈၶုၼ်သႃႇလႄႈတင်းၸဝ်ႈၵွၼ်းၸိူင်းၼႆႉ ဢဵၼ်ႁႅင်းႁဝ်းယႂ်ႇယဝ်ႉၼႆၵေႃႈ ၶိုၼ်းတိုၵ်းဝႃႉတင်း SSPP ၶူဝ်းၶဵဝ်ၼၼ်ႉၶႃႈၼႃႇ။ ငဝ်ႈမၼ်းလၢႆးမႃး ၸဵမ်မိူဝ်ႈပၢၼ်ၼၼ်ႉၼႃႇ SSPP ၶူဝ်းၶဵဝ်ၼႆႉၶႃႈၼႃႇ။ SSPP ၶူဝ်းၶဵဝ်ၼႆႉ ႁၵ်းလင်ၸဝ်ႈၼွႆႉ ဢွၵ်ႇၵႂႃႇႁႄ ၵႂႃႇႁွင်ႉဝႃႉၶွမ်ႇမိဝ်ႇၼိတ်ႉ မိူင်းၶႄႇပုၼ်ႉၶႃႈၼႃႇ။ ႁၼ်ဝႃႉၶဝ်ၵႂႃႇႁူမ်ႈၶွမ်ႇမိဝ်ႇၼိတ်ႉမိူင်းၶႄႇၵေႃႈ ၶဝ်ၵေႃႈသမ်ႉၵႂႃႇၸွမ်းဝႃႉထႅင်ႈ ၵႂႃႇႁူမ်ႈပိူၼ်ႈ ၵႂႃႇယွၼ်းတၢင်းၸွႆႈထႅမ်တီႈၶႄႇ ၶႄႇဝႃႈ ႁဝ်းပၼ်ၵႂႃႇတီႈဝႃႉ လွင်ႈၵွင်ႈၵၢင်ႇလၢၵ်ႈၼၢၵ်ႈ သူၵႂႃႇယွၼ်းတီႈဝႃႉလႃႈ ဢၼ်ၼႆႉ ဝႃႉပၼ်ၵွင်ႈၵၢင်ႇလၢၵ်ႈၼၢၵ်ႈၶဝ်မႃး 2000 ၶႃႈၼႃႇ။ ယဝ်ႉဢမ်ႇၵႃး ဝႃႉၵေႃႈမႃးၸွမ်းၶဝ်ႁေလႄႈ မႃးယိုဝ်းၸဝ်ႈၵွၼ်းၸိူင်းၶဝ်ၼၼ်ႉၶႃႈၼႃႇ ၸဝ်ႈၵွၼ်းၸိူင်း ၸဝ်ႈၶုၼ်သႃႇၶဝ်။ ၽိူဝ်ႇဝႃႈ ၸဝ်ႈၵွၼ်းၸိူင်းၶဝ် ၸဝ်ႈၶုၼ်သႃႇၶဝ် မႃးႁူမ်ႈၵၼ်ယဝ်ႉၼႆ ၸဝ်ႈပေႃႈထဝ်ႈၵၢၼ်းၸဵတ်းၼႆႉ ပဵၼ်ၽူႈၼမ်းသိုၵ်းၶႃႈၼေႃႈ။ ပေႃႈထဝ်ႈၵၢၼ်းၸဵတ်းၼႆႉ ဢဝ်ဢဵၼ်ႁႅင်းသိုၵ်းၶဝ် လေႃႇတိုၵ်းၶဝ်ၼၼ်ႉၶႃႈၼႃႇ လိုပ်ႈတိုၵ်းမိူဝ်းၵႂႃႇထိုင်တၢင်းတၢင်ႉယၢၼ်းပုၼ်ႉၶႃႈၼႃႇ လိုပ်ႈၶၢမ်ႈၶူင်းၵႂႃႇပုၼ်ႉၼႃႇ။ ပီႈၼွင်ႉဝႃႉၶဝ် ဢၼ်ၵိုတ်းယူႇၸွမ်းမိူင်းပၼ်ႇဝႃႈ ၸွမ်းလၢႆးၶႃႈမိူင်းၵိုင်ဝႃႈ ၸိူဝ်းၼႆႉၵေႃႈ ဢမ်ႇၶၢမ်ႇလႆႈၸဝ်ႈၵၢၼ်းၸဵတ်းၶႃႈၼႃႇ။ ထႅင်ႈတၢင်းၼိုင်ႈၵေႃႈ ၸဝ်ႈၶုၼ်သႃႇၼႆႉသမ်ႉ ပွႆႇသိုၵ်းတိုၵ်းၵၼ်တီႈလႅၼ်လိၼ်တႆးထႆးၼႆႉ ႁၢဝ်ႈႁၢဝ်ႈႁႅင်းႁႅင်း တီႈၵႃႈလႂ်ၶႃႈလႃႇ တၢင်းတႃႈတွၼ်းပုၼ်ႉၶႃႈၼေႃႈ တၢင်းလွႆလၢင်းၶႃႈၼေႃႈ လွႆလၢင်း မိူင်းတုမ်မိူင်းၵၢၼ်းၼႆႉၶႃႈ။ ၸဝ်ႈၶုၼ်သႃႇၼႆႉ ပွႆႇတိုၵ်းဝႆႉတၢင်းၼႆႉ ပိုတ်ႇၾႆးၶဵဝ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ဝႃႉတၢင်းတူၵ်းၶူင်းၼႆႉ ၶိုၼ်းဢဝ်ဢဵၼ်ႁႅင်းမႃးၸွႆႈတီႈလွႆလၢင်းၼႆႉၶႃႈၼႃႇ။ ပေႃးဝႃႈၵိုတ်းဝႃႉပႂ်ႉတပ်ႉဢွၼ်ႇ ၵဝ်ႈၵေႃႉ 10 ၵေႃႉၼႆ ၸဝ်ႈၵၢၼ်းၸဵတ်းသမ်ႉၵေႃႈ ဢဝ်လုၵ်ႈၼွင်ႉတပႄးမၼ်း ႁုပ်ႈသႂ်ႇႁုပ်ႈသႂ်ႇၼႆၵေႃႈ ဝႃႉတၢင်းတူၵ်းၶူင်းၼႆႉ မူၺ်ႉၵႂႃႇၵမ်းလဵဝ်ၶႃႈၼႃႇ။ ႁဵတ်းၼၼ်ႁေလႄႈ SSPP ၵေႃႈလႆႈထွႆၶႃႈၼေႃႈ။ ယဝ်ႉၵေႃႈ ဝႃႉၵေႃႈလႆႈထွႆ ဝႃႈၸိူင်ႉၼင်ႇဝႃႈ ၼႃႈတီႈၶွင်ၸဝ်ႈၶုၼ်သႃႇၼႆႉ ၽႅဝ်ၵႂႃႇတၢင်းမိူင်းယၢင်ၶႃႈလႃႇ မိူင်းယႆပုၼ်ႉၶႃႈၼႃႇ မိူင်းယႆ ၸဝ်ႈယၢင်ၵေႃႈ ၸဝ်ႈလႃးမႃးၼႆၶႃႈ တၢင်းပုၼ်ႉၶႃႈၼေႃႈ ၸဝ်ႈလႃးမႃးၶဝ်ၵုမ်းၵမ်တၢင်းပုၼ်ႉၶႃႈ။ တၢင်းပုၼ်ႉ ပူဝ်ႇမူၼ်းၶဝ် ၸဝ်ႈလႃးမႃးၶဝ် ၸိူဝ်းၼႆႉပဵၼ်တပႄးၸဝ်ႈၶုၼ်သႃႇၶႃႈၼေႃႈ။ ၸဝ်ႈၶုၼ်သႃႇၼႆႉ ဢဝ်ဢဵၼ်ႁႅင်းၽိုတ်ႉၶိုၼ်ႈတေႃႇထိုင်မိူဝ်းထိုင်တၢင်းမူႇၸေႊ ၼမ်ႉၶမ်းပုၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ တီႈၵႂႃႇတီႈမႃးမၼ်းၶႃႈၼႃႇ။ ႁဝ်းၶႃႈလႆႈႁၼ်ဢၢႆႈတႆးဢွၼ်ႇဝႃႈ ၸဝ်ႈယွတ်ႈသိုၵ်းၼႆႉ မၼ်းၽိတ်းဢိူဝ်ႈ မၼ်းၽိတ်းဢိူဝ်ႈ မၼ်းၸႂ်ႈၼႆဝႃႈၼႃႇ။ ၶဝ်ထဵင်ၵၼ်တင်းလုင်းသွႆးၶမ်းသႅင် မိူဝ်ႈၼႆႉၶႃႈၼေႃႈ ၶႃႈသြႃႇတပႄး ႁႆႈၵၼ်ယဝ်ႉၶႃႈၼႃႇ ဢမ်ႇႁူႉၶဝ်ၶႃႈ။ ပေႃးႁဝ်းၶႃႈမႃးတူၺ်းငဝ်ႈတူၺ်းႁၢၵ်ႈမၼ်းၼႆ SSPP ၶူဝ်းၶဵဝ်ၼႆႉ မၼ်းလၢႆးမႃးၸဵမ်မိူဝ်ႈပၢၼ်ၸဝ်ႈၼွႆႉသေႃးယၼ်ႇတႃႉပုၼ်ႉၶႃႈလူင်။ တင်ႈတႄႇၶဝ်ႁၵ်းလင်ၸဝ်ႈၼွႆႉၵႂႃႇႁေလႄႈ ၵႂႃႇႁွင်ႉဝႃႉ UWSA ၼႆႉ မႃးလိုပ်ႈတိုၵ်းၸဝ်ႈၼွႆႉၶဝ် ၸဝ်ႈၵွၼ်းၸိူင်းၶဝ် ၸဝ်ႈၶုၼ်သႃႇၼၼ်ႉၶႃႈၼႃႇ။ တေႃႇထိုင်မႃးဝၼ်းမိူဝ်ႈၼႆႉၶႃႈ ဢၼ်ပလွင်လႆႈၵႂႃႇ 12 ၸႄႈဝဵင်း မိူင်းတႆးပွတ်းႁွင်ႇၼႆႉ ယွၼ်ႉၽႂ်ၼႆ ပေႃးႁဝ်းၶႃႈမႃးႁႃငဝ်ႈငႃး ႁၢၵ်ႈသၢၵ်ႈသေႇမၼ်းၵေႃႈ ယွၼ်ႉပိူဝ်ႈဝႃႈ ၶူဝ်းၶဵဝ်ၼႆႉၵူၺ်းၶႃႈ။ ယွၼ်ႉပိူဝ်ႈဝႃႈ ၶူဝ်းၶဵဝ်ၼႆႉ တင်းပလွင်ႁူမ်ႈၵၼ်လိုပ်ႈတိုၵ်း RCSS ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ဢၢႆႈတႆးဢွၼ်ႇမၼ်းဝႃႈ ႁႅင်းလႄႈ ပလွင်ၼႆႉ မၼ်းႁၢႆႉၶိုၼ်ႈမႃးလႃႇၼႆ ပလွင်ၼႆႉ တိုၵ်ႉႁၢႆႉၶိုၼ်ႈမႃး မိူဝ်ႈပီ 2015 2016 မႃးၼႆႉၵူၺ်း ယွၼ်ႉပိူဝ်ႈဝႃႈ ၶူဝ်းလၢႆး ၽိုတ်ႉၶိုၼ်ႈမိူဝ်းပွတ်းႁွင်ႇၼႆဝႃႈၼႃႇ။ ယွၼ်ႉၼၼ်ႁေလႄႈ ပလွင်ၶဝ်ၵေႃႈ ၵဵပ်းသိုၵ်းႁေ လိုပ်ႈတိုၵ်းၶူဝ်းလၢႆး ပလွင်ၼႆႉ ၸင်ႇၵွႆႈႁၢႆႉမႃးၼႆဝႃႈၼႃႇ။ ပလွင်ၼႆႉ မၼ်းတိုၼ်းႁၢႆႉမႃးယူႇ ၸဵမ်မိူဝ်ႈပီ 2006 ပုၼ်ႉၶႃႈၼႃႇ။ ဢေႃႈ မိူဝ်ႈၼၼ်ႉ မိူဝ်ႈပီ 2005 ၼႆႉ သိုၵ်းပလွင် TNLA PSLF TNLA ၶဝ်ၼႆႉ ၶဝ်ပဵၼ်ပျီႇတုၸိတ်ႉမၢၼ်ႈၵူၺ်း။ ၶဝ်ဝၢင်းၶိူင်ႈလၢၵ်ႈၼၢၵ်ႈၵႂႃႇပၼ်မၢၼ်ႈ မိူဝ်ႈပီ 2005 ၶႃႈၼေႃႈ။ ၽိူဝ်ႇထိုင် 2006 မႃးၼႆႉ ပလွင်ၸိူဝ်းဢၼ်ႁၵ်ႉၸိူဝ်ႉၸၢတ်ႈၶဝ်ၵေႃႈ သမ်ႉၶိုၼ်းၶဝ်ႈမႃးၼႂ်းၶူဝ်းၶဵဝ်ႁေလႄႈ မႃးတိူင်ႇပၢင်ႇတင်း ၸဝ်ႈပၢင်ႇၾႃႉၶဝ်ၸိူဝ်းၼႆႉၼေႃႈ။ ၸဝ်ႈပၢင်ႇၾႃႉၶဝ်ၵေႃႈ ပၼ်ႁႅင်းၸႂ်ပလွင်ၶဝ် သူၵေႃႈလူဝ်ႇလႆႈမီးတပ်ႉသိုၵ်း တႃႇတေၵႅတ်ႇၶႄၵၢင်ၸိူဝ်ႉၸၢတ်ႈပလွင်သူၼႆ ၶွတ်ႇၽွတ်ႈပၼ်တပ်ႉသိုၵ်းပလွင်ၶိုၼ်ႈမႃး သွၼ်ပၼ်ၵၢၼ်သိုၵ်းပလွင်ၶဝ် တီႈၼႂ်းၵၢင်ပၢင်ႇတူင်ႈၼႃး ဝၢၼ်ႈဝႃႉၵေးသီးၼႆႉ ပီႈၼွင်ႉၵေးသီးၶဝ်ဝႃႈ ၽုၼ်ႇမုၵ်ႉ ပေႃးၵၼ်ဢုၺ်ႇဢုၺ်ႇၼႆၶႃႈလူးၼႃႇ။ ၶဝ်သွၼ်ၵၢၼ်သိုၵ်းၵၼ်ၼႆႉ ၶၢဝ်းလိူၼ် 4 လိူၼ် 5 ၼႆႉၶႃႈၼႃႇ။ တင်ႈတႄႇၵႃႈၼၼ်ႉမႃး တင်ႈတႄႇပႃႇတီႇမႂ်ႇသုင်ၸိုင်ႈတႆး ၶွတ်ႇၽွတ်ႈပၼ်တပ်ႉသိုၵ်းပလွင်ၶိုၼ်ႈမႃးႁေလႄႈ ဝၢႆးမႃး မၢၼ်ႈသမ်ႉၵႂႃႇယိုဝ်းမိူင်းၶၢင် တၢင်းလၢႆႇၸႃႇၼႆႉၶႃႈၼေႃႈ။ ပလွင်ၵေႃႈဝႃႈ သင်ၸိူဝ်ႉဝႃႈ ပီႈၼွင်ႉၶၢင်ၶဝ် ၶႂ်ႈဢဝ်ဢဵၼ်ႁႅင်းၼႆ ႁဝ်းၽွမ်ႉၸွႆႈၼႆလႄႈ ၶၢင်ၶဝ်ၵေႃႈ သမ်ႉလူဝ်ႇၵူၼ်းၸွႆႈ၊ ပလွင်ၵေႃႈ သမ်ႉၵႂႃႇတိုၵ်းၸွႆႈၶၢင်။ ၵမ်းၼႆႉ ပလွင်ၵေႃႈ သမ်ႉလႆႈၵွင်ႈၵၢင်ႇလၢၵ်ႈၼၢၵ်ႈ တီႈၶၢင်ထႅင်ႈ ႁဵတ်းၼႆလႄႈ ၵွႆႈမီးဢဵၼ်ႁႅင်းၶိုၼ်ႈမႃး ဢဵၼ်ႁႅင်းၶိုၼ်ႈမႃးၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၸၢဝ်းပလွင်ၶဝ်ၵေႃႈ ႁၼ်ဝႃႈ တပ်ႉသိုၵ်းႁဝ်းၼႆႉ ၵႅၼ်ႇၶႅင် မီးႁႅင်းၼႆ ပိူၼ်ႈၵေႃႈ ယုမ်ႇယမ်တပ်ႉသိုၵ်းၶွင်ပိူၼ်ႈႁေလႄႈ ပိူၼ်ႈၶဝ်ႈမႃးႁၢပ်ႇၵၢၼ်ၶႃႈၼေႃႈ။ ဝၢႆးမႃးၼႆႉၵေႃႈ ပိူဝ်ႈဝႃႈ ၶဝ်ၵေႃႈ ၶဝ်ႈမႃးၼႂ်း ယူႇၼႂ်းၸုမ်း FPNCC ၸဵတ်းၸုမ်းႁေၼႆၵေႃႈ သမ်ႉၵႂႃႇလႆႈတၢင်းၸွႆႈထႅမ် တီႈပီႈၼွင်ႉဝႃႉ UWSA ၶႃႈၼႃႇ။ ႁဵတ်းၼၼ်ႁေလႄႈ ၵမ်းၼႆႉ ၽိူဝ်ႇဝႃႈ လႆႈတၢင်းၸွႆႈထႅမ် တီႈပီႈၼွင်ႉဝႃႉ UWSA ယဝ်ႉၼေႃႈ ၵွင်ႈၵၢင်ႇလၢၵ်ႈၼၢၵ်ႈၸိူဝ်းၼႆႉ ပလွင်ၼႆႉသမ်ႉ ၶႂ်ႈထိပ်ႇပႅတ်ႈ SSPP ယဝ်ႉၶႃႈၼႃႇ။ ၶႂ်ႈထိပ်ႇပႅတ်ႈၶၢင် ၶႂ်ႈထိပ်ႇပႅတ်ႈ SSPP မၼ်းၵေႃႈ ၶႂ်ႈတင်ႈမိူင်းပလွင်မၼ်းမႃးႁင်းၵူၺ်းၼႆၶႃႈၼေႃႈ။ မိူဝ်ႈၽွင်းပီ 2009 ၼႆႉ ၶႃႈၵေႃႈ ယၢမ်ႈလႆႈၶိုၼ်ႈမိူဝ်းၵႂႃႇလႄႇ တၢင်းမိူင်းတႆးပွတ်းႁွင်ႇ ၽႅဝ်ၵႂႃႇတၢင်းထုင်ႉမၢဝ်း မူႇၸေႊ ၼမ်ႉၶမ်းၶႃႈၼေႃႈ။ ၶႃႈလႆႈယိၼ်းဝႃႈ ၽၢႆႇၵဵပ်းၶွၼ်ႇၶွင်ၶူဝ်းၶဵဝ်ၶဝ်ၶႃႈၼႃႇ သၢမ်ၵေႃႉ ၶိုၼ်ႈမိူဝ်းၵႂႃႇၵဵပ်းၶွၼ်ႇ တၢင်းမူႇၸေႊ ၼမ်ႉၶမ်းၼႆႉ ပလွင်ၼႆႉ ႁႅမ်ပႅတ်ႈတႃႇသွင်ၵေႃႉၼႆၶႃႈၼေႃႈ။ ပွႆႇမိူဝ်းၵႂႃႇ ဢၼ်တီႈပဵၼ်ပလွင်မၼ်းၵူၺ်းၼႆၶႃႈဝႃႈၼႃႇ။ ၶႃႈလႆႈယိၼ်း ပီႈၼွင်ႉထုင်ႉမၢဝ်းၶဝ် ၶႆႈၼႄၶႃႈၶႃႈၼေႃႈ။ ယဝ်ႉၵေႃႈ ငိုၼ်းၼႆႉ လႆႈသႅၼ်ပွင် ပဵၼ် 300 ပၢႆၼႆႉ ပလွင်ၶဝ်ႁုပ်ႈမူတ်းၼႆၶႃႈၼေႃႈ။ ပလွင်ၼႆႉ မၼ်းဢမ်ႇၸႂ်ႈဝႃႈ မၼ်းႁၢႆႉမိူဝ်ႈလဵဝ်ၼႆႉၵူၺ်းၶႃႈၼေႃႈ။ ဢမ်ႇႁၢႆႉ ဢမ်ႇၸႂ်ႈဝႃႈ ႁၢႆႉမႃး တင်ႈတႄႇပီ 2015 16 မႃးၵူၺ်း၊ ႁၢႆႉၸဵမ်မိူဝ်ႈပီ 2008 2009 ပုၼ်ႉၶႃႈ။ ၵူၺ်းၵႃႈ မိူဝ်ႈၼၼ်ႉၼႆႉ ဢဵၼ်ႁႅင်းၶဝ်ပႆႇယႂ်ႇၶႃႈၼေႃႈ။ ၸွမ်းတႃႈႁိူဝ်းထုင်ႉမၢဝ်းၸိူဝ်းၼႆႉ ပလွင်ၶဝ်ၵဵပ်းၵိၼ်ၶွၼ်ႇၶႃႈၼေႃႈ။ ဢမ်ႇမီး ၽႂ်လႂ်ၸုမ်းလႂ် ႁတ်းၵႂႃႇႁႄႉႁၢမ်ႈပလွင်ၶႃႈ မိူဝ်ႈၽွင်းၼၼ်ႉ။ ၶူဝ်းၶဵဝ်ၵေႃႈ ဢမ်ႇႁတ်းၵႂႃႇႁႄႉႁၢမ်ႈၶႃႈၼေႃႈ။ ၶူဝ်းလၢႆးၼႆႉၵေႃႈ တိုၵ်ႉႁႃၶိုၼ်ႈမိူဝ်း ၸိုမ်းၶိုၼ်ႈမိူဝ်း ဢဵၼ်ႁႅင်းၶဝ်ပႆႇၼမ် ၵေႃႈပႆႇႁတ်းၵႂႃႇ ႁတ်းႁႄႉႁၢမ်ႈပလွင် ဢၼ်တီႈမႃးပေႉၵိၼ်ၵူၼ်းမိူင်းႁဝ်းၼႆႉၶႃႈၼႃႇ။ တေႃႈၼင်ႇ သိုၵ်းဢၼ်ၵဵပ်းၶွၼ်ႇ ၽၢႆႇတၢင်း SSPP ၶဝ်မိူဝ်းၵႂႃႇထုင်ႉမၢဝ်းၼႆႉ သိုၵ်းပလွင်ၶဝ် ငၢပ်ႈႁႅဝ်ၵေႃႈ ႁႅမ်ပႅတ်ႈသွင်ၵေႃႉ ပွႆႇမိူဝ်းၵေႃႉၼႆ။ ဢၼ်ၼႆႉ SSPP ၶဝ်ၸမ်ဢွၵ်ႇၶၢဝ်ႇတေႃႇမိူဝ်ႈၼႆႉၶႃႈၼႃႇ။ ဢၼ်ၼႆႉ ၵူၼ်းထုင်ႉမၢဝ်း ၶႆႈၼႄၶႃႈၶႃႈၼေႃႈ။ ၶႃႈၵေႃႈလႆႈႁူႉၶႃႈၼႃႇ။ ႁဵတ်းၼၼ်ၶႃႈ။ ၽိူဝ်ႇဝႃႈ ဝၢႆးမႃးၼႆႉ ပလွင်ၼႆႉ ဢဵၼ်ႁႅင်းမၼ်း ယႂ်ႇၶိုၼ်ႈမႃး ယႂ်ႇၶိုၼ်ႈမႃးၼႆၵေႃႈ ပလွင်ၼႆႉၵေႃႈ မၼ်းဢမ်ႇၵူဝ်ၽႂ်ၶႃႈၼေႃႈ၊ မၼ်းဢမ်ႇၵူဝ်ၽႂ် မၼ်းၵေႃႈ တိုၼ်းႁၢႆႉဝႆႉယူႇလၢင်းလၢင်းၼၼ်ႉၶႃႈၼႃႇ။ တေႃႈၼင်ႇ ၵူၼ်းၵေႃႇတင်ႈပၼ်တပ်ႉသိုၵ်းမၼ်းၶိုၼ်ႈမႃးၼႆႉ မၼ်းတင်းႁၵ်းလင်လႆႈၼၼ်ႉၶႃႈၼႃႇ။ ယဝ်ႉၵေႃႈ တေႃႈၼင်ႇ ပီႈၼွင်ႉၶၢင်ၶဝ် ယၢမ်ႈၸွႆႈလိူဝ်မၼ်းမႃး မၼ်းၵေႃႈ တင်းလိုပ်ႈပႅတ်ႈလႆႈၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ပလွင်ၶဝ်ၵေႃႈ ၶဝ်ႁုပ်ႈသိမ်းလႆႈ မိူင်းတႆးပွတ်းႁွင်ႇ 12 ၸႄႈဝဵင်းသေတႃႉၼႆၵေႃႈ မၢၼ်ႈၼႆႉၵေႃႈ ၶိုၼ်းမၢင်ၶဝ်ၶႃႈၼေႃႈ။ မိူဝ်ႈလဵဝ်ၵေႃႈ လႆႈဝႃႈ သုမ်းတပ်ႉသုမ်းတႃႇ လၢႆလၢႆတီႈ လၢႆလၢႆတၢင်းယဝ်ႉ ၼင်ႇၵဝ်ႇၶႃႈၼေႃႈ။ ယဝ်ႉၵေႃႈ မၢၼ်ႈၵေႃႈ လႆႈမႃးတရူၼ်းၶႃႈၼေႃႈ။ ၵွင်ႈၵၢင်ႇလၢၵ်ႈၼၢၵ်ႈ တီႈၶႄႇလႄႈ တင်းရတ်ႉသျႃးၶႃႈၼေႃႈ။ မၢၼ်ႈၵေႃႈ မေႃၸႂ်ႉတရူၼ်းၶိုၼ်ႈမႃးႁေ ၼႆၵေႃႈ တင်းတရူၼ်းလႄႈ တင်းႁိူဝ်းမိၼ်ၶႃႈၼေႃႈ။ မၢၼ်ႈၶဝ်ၵေႃႈ ဢဝ်ႁိူဝ်းမိၼ်ပွႆႇသႂ်ႇသိုၵ်းပလွင်ၶဝ် ဢဝ်တရူၼ်းပွႆႇသႂ်ႇသိုၵ်းပလွင်ၶဝ် ၼႆၵေႃႈ မိူဝ်ႈလဵဝ်ၼႆႉ ပလွင်ၶဝ်ၵေႃႈ လိူမ်ႈသုမ်းတပ်ႉသုမ်းတႃႇၵႂႃႇၶိုၼ်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ လၢႆးႁဵတ်းပလွင်ၼႆႉ မၼ်းႁၼ်ၵဵတ်ႇတူဝ်ၶႃႈၼေႃႈ။ ပဵၼ်ဢဝ်လၢႆးဝႃႇတၸိူဝ်ႉၶိူဝ်းယႂ်ႇ ၶိုၼ်းပႆၸွမ်းႁွႆးတိၼ်မၢၼ်ႈၼၼ်ႉၶႃႈၼႃႇ။ ဢဝ်လွၵ်းလၢႆးမၢၼ်ႈႁေ ၶိုၼ်းမႃးၸႂ်ႉၼိူဝ်မၢၼ်ႈၶိုၼ်း၊ ဢဝ်လွၵ်းလၢႆးမၢၼ်ႈႁေ မႃးၸႂ်ႉၼိူဝ်ၸၢဝ်းၶိူဝ်းၶႃႈၶိုၼ်း။ မၼ်းဝူၼ်ႉဝႃႈ သိုၵ်းတႆးဝႃႈ သိုၵ်းဝႃႉ သိုၵ်းပလွင် မၼ်းဝူၼ်ႉဝႃႈ သိုၵ်းတႆးဝႃႈ သိုၵ်းၶၢင်ဝႃႈ ႁဝ်းၼႆႉပဵၼ်ၸုမ်းၸၢဝ်းၶိူဝ်း ယူႇႁူမ်ႈၽႅၼ်ႇလိၼ်ၵၼ်မႃး ၶၢဝ်းတၢင်းႁိုင်ယဝ်ႉ။ မၼ်းဝူၼ်ႉႁၼ်ထိုင်ၼႃႈပိူၼ်ႈၵၼ်ၼႃႇ။ မၼ်းလူဝ်ႇလႆႈတွၼ်ႈတႃႇၵေႃႉလဵဝ်မၼ်းၵူၺ်း။ ပေႃးဝႃႈမၼ်းလႆႈယဝ်ႉၼႆၵေႃႈ တဵၵ်းတဵင်ဝၢင်းၶပ်ႉ ပေႃႈမႄႈၵူၼ်းမိူင်း ႁႂ်ႈသွၼ်လိၵ်ႈပလွင် ႁႂ်ႈလၢတ်ႈၵႂၢမ်းပလွင် ပၢႆႉတၢင်းၶဝ်ႈဝဵင်းလိၵ်ႈတႆးႁဝ်း ၸိူဝ်းၼႆႉၵေႃႈ ပလွင်ၶဝ်ၵေႃႈ ယႃႉၵွႆပႅတ်ႈၶႃႈၼႃႇ။ ယႃႉၵွႆပႅတ်ႈ။ ဝႃႈၸိူင်ႉတီႈဝဵင်းသီႇပေႃႉၼႆႉတႄႉၵေႃႈ မီးၸုမ်းတႆးႁဝ်းၶႃႈ လၢႆလၢႆၸုမ်း ပိူၼ်ႈဢွၼ်ၵၼ်သၢၼ်ၶတ်းၼႃႇၼႆလႄႈ ၶဝ်ၵေႃႈၶိုၼ်းမႄးပၼ်ၶိုၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဝဵင်းၼမ်ႉၶမ်း ၶဝ်ဢဝ်မႄႈၶူဝ်းၵႂႃႇၶုတ်းပႅတ်ႈသဝ်ႁိၼ်ဝႃႈ ၸိူင်ႉၼႆၶႃႈၼေႃႈ။ ၶဝ်ၵႃႈၸႃႉၵႂႃႇထုၺ်ပႅတ်ႈ ၶုမ်ၵူတ်ႇၶွင်ၸဝ်ႈသိူဝ်ၶၢၼ်ႇၾႃႉဝႃႈၼႆ ၸိူင်ႉၼႆ။ ဢၼ်ၼႆႉ ၶဝ်ၸမ်ပႆႇမႄးပၼ်ၶိုၼ်းၶႃႈၼႃႇ။ ယဝ်ႉၵေႃႈ ဢၼ်ပလွင်ႁဵတ်းၵႂႃႇၸိူင်ႉၼႆၼႆ SSPP သမ်ႉမႃးႁပ်ႉၶၢမ်ႇတႅၼ်းတၢင်ၶိုၼ်းၶႃႈၼႃႇ။ SSPP ဢမ်ႇႁတ်းမႃးသၢၼ်ၶတ်းသင်ၶိုၼ်း၊ SSPP ဢမ်ႇႁတ်းလိုပ်ႈတိုၵ်းပလွင်ၶိုၼ်းၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း ဢၼ်ပလွင်ၶဝ်ႁဵတ်းၵႂႃႇၼႆႉၼႆ ယွၼ်ႉပိူဝ်ႈသင်လႄႈ ပလွင်ၶဝ်ႁဵတ်းၵႂႃႇၼႆ SSPP ၵေႃႈမီးသုၼ်ႇၶႃႈၼႃႇ။ SSPP ၵေႃႈပဵၼ်ၵူၼ်းတီႈဝႃႈ ယႃႉၸိူဝ်ႉၸၢတ်ႈဝၢၼ်ႈမိူင်း တၢင်းဢွမ်ႈၶႃႈၼေႃႈ၊ ယႃႉၸိူဝ်ႉၸၢတ်ႈဝၢၼ်ႈမိူင်းတၢင်းဢွမ်ႈမိူၼ်ၵၼ်။ ၵွပ်ႈပိူဝ်ႈဝႃႈ SSPP ဝႃႈ ပလွင်ၼႆႉပဵၼ် ဢူၺ်းလီႁဝ်းဢိူဝ်ႈ တႆးၵေႃႉႁဝ်းဢိူဝ်ႈ ႁူဝ်မႃႇၽဵင်ႇပဵင်းၵၼ်ဢိူဝ်ႈၼႆ။ ၵူၺ်းၵႃႈဝႃႈ မိူဝ်ႈဢူၺ်းၵေႃႉႁဝ်း ႁူဝ်မႃႇၽဵင်ႇပဵင်းၵၼ် ႁဵတ်းႁၢႆႉႁဵတ်းလၢႆ ၼိူဝ်မိူင်းတႆးႁဝ်း ယႃႉပႅတ်ႈပၢႆႉတၢင်းၶဝ်ႈဝဵင်းႁဝ်း ယဝ်ႉၵေႃႈ ယႃႉပႅတ်ႈၶုမ်ၵုတ်ႇၸဝ်ႈသိူဝ်ၶၢၼ်ႇၾႃႉဝႃႈ ၶုတ်းပႅတ်ႈသဝ်ႁိၼ် ၵၢင်ဝဵင်းၼမ်ႉၶမ်းဝႃႈၼႆၸိူဝ်းၼႆႉ တေႃႇထိုင်မိူဝ်ႈလဵဝ် ပလွင်ၶဝ်သမ်ႉမႄးပၼ်ၶိုၼ်းၶႃႈၼႃႇ။ ဢၼ်ၼႆႉၸိူဝ်းၼႆႉၼႆ SSPP ၼႆႉလႆႈဝႃႈမၼ်းယႃႉၸိူဝ်ႉၸၢတ်ႈတၢင်းဢွမ်ႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းၵေႃႇတင်ႈတပ်ႉသိုၵ်းပလွင်ၶဝ်ၶိုၼ်ႈမႃး ပၼ်ပလွင်ၶဝ်ၶိုၼ်ႈမႃးယႃႉ ၽိင်ႈငႄႈၽိင်ႈထုင်းၶွင်တႆးႁဝ်း ယႃႉမိူင်းတႆးႁဝ်း သိၵ်ႇပႅတ်ႈၽႅၼ်ႇလိၼ်ၶွင်တႆးႁဝ်းၼၼ်ႉၶႃႈၼႃႇ။ ဢၼ်တီႈသိုၵ်းပလွင်ၶဝ်ႁတ်းတိုၵ်းမၢၼ်ႈၸိူဝ်းၼၼ်ႉတႄႉၵေႃႈ ႁဝ်းၵေႃႈပၼ်ႁႅင်းၶဝ်ယူႇၶႃႈၼႃႇ၊ ႁဝ်းပၼ်ႁႅင်းၶဝ်ယူႇ။ ဢၼ်တီႈဝႃႈၶဝ်ၵျႃႉၶဝ်ၶႅၼ်ႇ ႁတ်းတိုၵ်းႁတ်းတၢႆ ႁတ်းဢဝ်ဢွင်ႇပေႉၼၼ်ႉၶႃႈၼႃႇ၊ ဢၼ်ၶဝ်ၵႂႃႇယိုဝ်းမၢၼ်ႈၼၼ်ႉတႄႉၵေႃႈ ႁဝ်းၵေႃႈယုၵ်ႉယွင်ႈၶဝ်။ ဢၼ်တီႈၶဝ်ဝႃႈႁဝ်းလိုပ်ႈမၢၼ်ႈဢွၵ်ႇယဝ်ႉ မိူင်းတႆးၼႆႉတေလႆႈပဵၼ်မိူင်းပလွင်ႁဝ်း တေလႆႈ ၵူၼ်းတႆးၼႆႉတေလႆႈသွၼ်လိၵ်ႈပလွင်ႁဝ်း ပၢႆႉလိၵ်ႈတႆးတၢင်းၶဝ်ႈဝဵင်းႁဝ်းၼႆႉ တေလႆႈယႃႉပႅတ်ႈထႅဝ်လႄႈ ဢဝ်ပဵၼ်လိၵ်ႈပလွင်ႁဝ်း ဢၼ်ဝႃႈၼႆႉ ဢၼ်ၼႆႉၶႃႈ ႁဝ်းၵူၼ်းတႆးဢမ်ႇႁၼ်လီၶႃႈၼေႃႈ။ ႁဝ်းၵူၼ်းတႆးၵေႃႈသၢၼ်ၶတ်းမိူၼ်ၵၼ်ၶႃႈၼႃႇ ယွၼ်ႉပိူဝ်ႈဝႃႈပဵၼ်မိူင်းတႆးႁဝ်းၶႃႈၼေႃႈ။ ၵူၺ်းၵႃႈ SSPP ၵေႃႈဢမ်ႇႁတ်းမႃးတွပ်ႇတူဝ်ႈဢီႈသင်ပလွင်သေၸိူဝ်ႉသေမဵဝ်းၶႃႈၼေႃႈ။ ၵူၺ်းၵႃႈပေႃးဝႃႈပဵၼ် RCSS ၼၼ်ႉတႄႉ ဢၢႆႈလၢႆးၼႆႉ လူဝ်ႇလႆႈသၵ်ႉ လူဝ်ႇလႆႈတၢပ်ႇပႅတ်ႈ လူဝ်ႇလႆႈလိုပ်ႈပႅတ်ႈ မိူဝ်းၽႅဝ်ပွတ်းၸၢၼ်းၼေႃႈၼႆ။ မိူဝ်ႈဝႃႈၶူဝ်းလၢႆးပႆႇထွႆမႃးပွတ်းၸၢၼ်းၼႆၵေႃႈ တင်းပလွင်တင်း SSPP ၼႆႉတႄႉၵေႃႈ ၶဝ်ပႆႇႁတ်းၽိတ်းၵၼ်ၼင်ႇၵဝ်ႇၶႃႈၼႃႇ။ ယွၼ်ႉပိူဝ်ႈဝႃႈမၼ်းၵေႃႈၸႂ်ႈ SSPP လိုပ်ႈတိုၵ်းၶူဝ်းလၢႆးၸွႆႈၶဝ်ၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈ ၶႃသွင်ၸုမ်းၼႆႉ ႁမ်ႉၶူဝ်းလၢႆးဢမ်ႇပေႉၶႃႈၼေႃႈ ၵႂႃႇႁွင်ႉပီႈၼွင်ႉဝႃႉ UWSA မႃးၸွႆႈၶဝ် ၵႂႃႇႁွင်ႉမၢၼ်ႈမႃးၸွႆႈၶဝ် ႁႂ်ႈမၢၼ်ႈပိုတ်ႇၾႆးၶဵဝ်ပၼ်ၶဝ် တၢင်ႇမၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်း ၵႂႃႇၵူႈတီႈၵူႈတၢင်းၶႃႈၼေႃႈ။ ႁဵတ်းၼၼ်ႁေလႄႈ ၶူဝ်းလၢႆးၵေႃႈ ဢမ်ႇႁပ်ႉမိုဝ်းလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶူဝ်းလၢႆးၼႆႉ ဢမ်ႇလႆႈတၢင်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်းၵႂႃႇ ၼႂ်းၸွမ်းတၢင်းလူင်ၶႃႈၼေႃႈ။ တေႃႈတႄႉဝႃႈ မီးၵေႃႉသိုၵ်းၵေႃႉႁၢၼ်ၶဝ် ႁၢပ်ႇၵႂႃႇပႃးၵႂႃႇၵႃႈၼၼ်ႉၵူၺ်းၶႃႈၼႃႇၼေႃႈ။ သီႇၸုမ်းမၢင်ၸုမ်းလဵဝ်ၵေႃႈ မၼ်းၵေႃႈဢမ်ႇပေႉၶႃႈၼႃႇ။ မၼ်းပဵၼ်သၽႃႇဝၶႃႈ။ မူၼမ်ၵေႃႈ မူပေႉမႃၼၼ်ႉၶႃႈၼႃႇ၊ မႃၼမ်ၵေႃႈ မႃပေႉမူၶႃႈၼေႃႈ။ ၶႃႈၼႃႇ သိူဝ်ၶဝ် သၢင်ႇသီႈၶဝ် ၸိူဝ်းၼႆႉ ပေႃးဝႃႈမၼ်းမီးတူဝ်သွင်တူဝ် မႃၼႆႉ မီးပဵၼ် 20-30 တူဝ်ၼႆ မၼ်းၸမ်ပေႉမႃၶႃႈၼႃႇ။ ၼႆႉလွင်ႈသၽႃႇဝၶႃႈ။ ၼႂ်းၵူၼ်းႁဝ်းၶႃႈၵေႃႈ မိူၼ်ၼၼ်ၶႃႈ။ ပိူၼ်ႈမီးသီႇၸုမ်း ႁဝ်းၸုမ်းလဵဝ်ၼႆ ႁဝ်းၵေႃႈဢမ်ႇပေႉပိူၼ်ႈၶႃႈၼေႃႈ။ ၽိူဝ်ႇဝႃႈ ၶူဝ်းလၢႆးထွႆလူင်းမႃးပွတ်းၸၢၼ်းယဝ်ႉၼႆ ၵမ်းၼႆႉ ပလွင်ၶဝ်ၵေႃႈ တိုၵ်းပႅတ်ႈၶူဝ်းၶဵဝ်ၶႃႈၼေႃႈ။ ၼႂ်းထုင်ႉမၢဝ်း မူႇၸေႊ ၼမ်ႉၶမ်းၼႆႉ ၶူဝ်းၶဵဝ်ၵေႃႈ ဢမ်ႇယူႇလႆႈယဝ်ႉၶႃႈၼေႃႈ။ ဢမ်ႇယူႇလႆႈယဝ်ႉ။ ၶႂ်ႈၽိုတ်ႉၶိုၼ်ႈမိူဝ်းပွတ်းႁွင်ႇၵေႃႈ ဢမ်ႇၸၢင်ႈၽိုတ်ႉယဝ်ႉ။ ပေႃးၶႂ်ႈၽိုတ်ႉၶိုၼ်ႈမိူဝ်းပွတ်းႁွင်ႇၼႆ မီးမဵဝ်းလဵဝ်ၵူၺ်းယဝ်ႉၶႃႈၼႃႇ။ မဵဝ်းၼၼ်ႉၵေႃႈ လူဝ်ႇလႆႈၵႂႃႇပဵၼ်ၸႂ်မၢၼ်ႈၶႃႈၼေႃႈ။ ၵႂႃႇၼုင်ႈသိူဝ်ႈၶူဝ်းမၢၼ်ႈ ဢမ်ႇၼၼ်ၵေႃႈ ႁႂ်ႈမၢၼ်ႈၼႆႉ မႃးၼုင်ႈသိူဝ်ႈၶူဝ်း SSPP ဢဝ်တိုၵ်း ဝႃႈၸိူင်ႉၶၢဝ်ႇမၼ်းဢွၵ်ႇမႃး မိူဝ်ႈပူၼ်ႉမႃး 4-5 ဝၼ်းၼႆႉၶႃႈၼေႃႈ။ ၶူဝ်းၶဵဝ်ၼႆႉ ၵႂႃႇၼုင်ႈသိူဝ်ႈမၢၼ်ႈ ႁႂ်ႈတိုၵ်းပလွင်ဝႃႈ။ ၵမ်းၼႆႉ မၢၼ်ႈၼႆႉ မႃးၼုင်ႈသိူဝ်ႈၶူဝ်းၶဵဝ် ႁႂ်ႈတိုၵ်းပလွင်။ ပေႃးၶႂ်ႈပေႉပလွင်ၼႆ လူဝ်ႇႁဵတ်းၼၼ်ၵူၺ်းၶႃႈ။ လူဝ်ႇလႆႈဝႅၵ်ႇၶႃမၢၼ်ႈၼႆႉ ႁဵတ်းၵၢၼ်ၵူၺ်းၶႃႈၼႃႇ။ ပေႃးဢမ်ႇႁဵတ်းၼၼ်တႄႉၵေႃႈ မၼ်းပေႉပလွင်ယဝ်ႉ။ ၵမ်းၼႆႉႁမ်ႉ ပေႃးဝႃႈတေၵႂႃႇယိုဝ်းပလွင်တႄႉတႄႉၼႆ ၵွပ်ႈပိူဝ်ႈဝႃႈ ႁဝ်းယူႇၼႂ်းၸဵတ်းၸုမ်းပွတ်းႁွင်ႇၸွမ်းၵၼ်ၶႃႈၼႃႇ။ ဢၼ်ပဵၼ်ႁူဝ်ပဝ်ႈၶဝ် တၢင်းပၢင်သၢင်းၵေႃႈ သမ်ႉတေဝႃႈ မႃးလႄႈ မႃးလႄႈ လူဝ်ႇလႆႈမႃးဢုပ်ႇၵုမ်ၵၼ်ဢေႃႈ။ ၼႂ်းၸုမ်းႁဝ်း ၸဵတ်းၸုမ်းပွတ်းႁွင်ႇၼႆႉ ယႃႇပေယိုဝ်းၵၼ် ယႃႇပေတိုၵ်းၵၼ်ၼႆ ပိူၼ်ႈသမ်ႉတေႁဵတ်းၼႆတိၵ်းတိၵ်းၶႃႈၼႃႇ။ ပေႃးၶူဝ်းၶဵဝ်လႄႈ တင်းပလွင် ႁႃယိုဝ်းၵၼ်ပွၵ်ႈလႂ်ၵေႃႈ ပိူၼ်ႈႁွင်ႉၵႂႃႇပၢင်သၢင်းတိၵ်းတိၵ်းၶႃႈၼႃႇ။ ၵူၺ်းၵႃႈ ပေႃးဝႃႈတေယိုဝ်းၶူဝ်းလၢႆးၼႆတႄႉၵေႃႈ ၽွမ်ႉတႃႇသေ 24 ၸူဝ်ႈမူင်းၶႃႈ။ ပေႃးသူယိုဝ်းၶူဝ်းလၢႆးတႄႉ ႁဝ်းတေပၼ်ႁႅင်းသူ၊ ဢမ်ႇမီးၵွင်ႈဢဝ်ၵွင်ႈ ဢမ်ႇမီးၵူၼ်းဢဝ်ၵူၼ်းၼႆ ႁဝ်းတေသူင်ႇၵႂႃႇၼႆ ၶူဝ်းၶဵဝ်ႁမ်ႉ ႁူမ်ၸူမ်းႁပ်ႉတွၼ်ႈႁေ ဢဝ်မႃး ဢဵၼ်ႁႅင်းသိုၵ်းၼႆႉ မႃး 4-5,000 ၵေႃႉ ၼိုင်ႈၶႅၼ်းလီဢႃႈၼႆ။ ပေႃးဝႃႈဢဵၼ်ႁႅင်းပိူၼ်ႈမႃးၼမ်ယဝ်ႉၼႆ ၵမ်းၼႆႉ ၸႂ်ႉပိူၼ်ႈထွႆ ပိူၼ်ႈထွႆဢဝ်ၶႃႈလူး။ တၢင်းလွၵ်ႉၸွၵ်ႇ ဢၢင်ႇတေႃး ၵုၼ်ပၢၼ် သၼဵၼ်း ၸိူဝ်းၼႆႉ ပီႈၼွင်ႉဝႃႉၶဝ် ဢမ်ႇထွႆဢဝ်ၶႃႈလူး။ မိူၼ်ၸိူင်ႉၼင်ႇ တၢင်းတၢင်ႉယၢၼ်းၶဝ် ၵေးသီး မိူင်းယႆ ၸိူဝ်းၼႆႉ ပီႈၼွင်ႉဝႃႉၶဝ် ပိူၼ်ႈမႃးလႆႈတီႈယဝ်ႉ ပိူၼ်ႈမႃးတင်ႈတပ်ႉဝႃႈ ပိူၼ်ႈထွႆဢဝ်ၶႃႈၼႃႇ။ ယွၼ်ႉပိူဝ်ႈသင်လႄႈ ပိူၼ်ႈထွႆၼႆ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈလႆႈမိူင်းတႆး။ ယွၼ်ႉပိူဝ်ႈဝႃႈ မိူင်းတႆးႁဝ်းၶႃႈၼႆႉ မၼ်းသမ်ႉမီး ထၢၼ်ႇႁိၼ်ဝႃႈ ပဵၼ်ၽဵတ်ႉပဵၼ်ၽွႆးဝႃႈၶႃႈၼေႃႈ၊ ပဵၼ်ၸိင်ႇပဵၼ်သႅင် ပဵၼ်ငိုၼ်းပဵၼ်ၶမ်းဢႃႈသဵင်ႈ။ ပိူၼ်ႈၵေႃႈၵႂႃႇႁွင်ႉဢဝ်ၵုမ်ႇပၼီႇၶႄႇ ပေႃးရိသတ်းၶႄႇမႃးၶုတ်းၼၼ်ႉၶႃႈၼႃႇ၊ ပိူၼ်ႈၵေႃႈၵဵပ်းၵိၼ်ၶွၼ်ႇမၼ်းႁဵတ်းၼႆ။ ပေႃးပိူၼ်ႈၶုတ်းလႆႈႁင်းၵူၺ်း ပိူၼ်ႈၵေႃႈၶုတ်းလႆႈႁင်းၵူၺ်း၊ ပေႃးပိူၼ်ႈၶုတ်းလႆႈႁင်းၵူၺ်း ဢမ်ႇမီးၶိူင်ႈမၼ်းၵေႃႈ ၵႂႃႇႁွင်ႉၵုမ်ႇပၼီႇၶႄႇ ပေႃႇရိသတ်းၶႄႇ မႃးလူင်းတိုၼ်းၼႆႉ မႃးၶုတ်းၵႂႃႇၶၢႆမိူင်းၶႄႇ ပိူၼ်ႈၵေႃႈၵဵပ်းၵိၼ်ၶွၼ်ႇမၼ်းႁႂ်ႈၼႆ ပိူၼ်ႈသၢင်ႈဢဵၼ်သၢင်ႈႁႅင်းပိူၼ်ႈၶိုၼ်ႈမႃးၶႃႈၼႃႇ။ ၵမ်းၼႆႉ ပီႈၼွင်ႉဝႃႉၶဝ်ၼႆႉ ၶုတ်းၶမ်းၼႆႉၶႃႈၼႃႇ ၶုတ်းတၢင်းမိူင်းသၢတ်ႇၸိူဝ်းၼႆႉၶႃႈ၊ မိူင်းသၢတ်ႇ တႃႈၶီႈလဵၵ်းၸိူဝ်းၼႆႉ ၶုတ်းၽၢႆႇတၢင်းၼိူဝ်ႁူဝ်မႄႈၼမ်ႉၵူၵ်းၼႆႉၶႃႈၼႃႇ။ ၵမ်းၼႆႉ ၶီႈလိၼ်ၶီႈငၢႆႈၼႆႉ လူင်းၵႂႃႇၼႂ်းၼမ်ႉၼႆႉၶႃႈဝႃႈ ႁဵတ်းႁႂ်ႈၼမ်ႉၼႆႉမၼ်းတိုၼ်ႈၵႂႃႇ၊ ပေႃးဝႃႈၾူၼ်တူၵ်းမႃးၼႆၵေႃႈ ဢဝ်ၼမ်ႉမႃးထူမ်ႈမိူင်းထႆးၶႃႈၼႃႇ၊ မႃးထူမ်ႈပႅတ်ႈတႃႈၶီႈလဵၵ်း မႄႈသၢႆၸိူဝ်းၼႆႉ ႁဵတ်းႁႂ်ႈပီႈၼွင်ႉထႆးၶဝ်လိူတ်ႇလွၼ်ႉ။ မိူဝ်ႈပူၼ်ႉမႃး 2 3 4 5 ဝၼ်းၼႆႉ ပီႈၼွင်ႉထႆးၶဝ် ဢွၵ်ႇၼႄၵၢင်ၸႂ် တီႈတႃႈတွၼ်းၼႆႉၶႃႈၼေႃႈ၊ တၢင်းမိူင်းၽၢင်တႃႈတွၼ်းၼႆႉ ယွၼ်ႉပိူဝ်ႈဝႃႈ ပီႈၼွင်ႉဝႃႉ UWSA ၶဝ် ၶုတ်းၶမ်း ႁဵတ်းႁႂ်ႈၶီႈၵူမ်ႇၶီႈငၢႆႈၼႆႉ မႃးတဵင်ႁႂ်ႈၼမ်ႉႁွင်ႈၸိူဝ်းၼႆႉ ႁႂ်ႈဢမ်ႇလႆလီႁႂ်ႈလႆႈ ႁဵတ်းႁႂ်ႈၼမ်ႉထူမ်ႈမိူင်းထႆးၼႆၶႃႈဝႃႈၼႃႇ။ ဢၼ်ၼႆႉ ပီႈၼွင်ႉတႆးႁဝ်းၼႆႉ ၶၢမ်ႇတၢမ်ႇမၼ်းမႃးပဵၼ် 5 6 7 ပီ 9 ပီ 10 ပီၶႃႈယူႇၼေႃႈ၊ ပီႈၼွင်ႉတႆးတၢင်းတႃႈၶီႈလဵၵ်းၶဝ်ၼႆႉ။ ၵမ်းၼႆႉ ဝႃႉၶဝ်ၼႆႉ ၵႂႃႇႁွင်ႉၵုမ်ႇပၼီႇၶႄႇ ပေႃႇရိသတ်းၶႄႇ မႃးၶုတ်းၶမ်း တၢင်းတႃႈၶီႈလဵၵ်း ၼႂ်းတူင်ႈၼႃးပီႈၼွင်ႉတႆးႁဝ်းၶႃႈၼႆႉ ၶဝ်ၵေႃႈဢမ်ႇသၢႆႈယေႃႇသၢႆႈတႅၼ်းသင်သေ သိူဝ်ႈသေမဵဝ်း မႃးၶုတ်းၵႂႃႇတိၵ်းတိၵ်းဢဝ်ၶႃႈၼႃႇ။ ႁဵတ်းၼႆ ပီႈၼွင်ႉတႆးႁဝ်းၼႆႉ သုမ်းဢဝ်သုမ်းထႅင်ႈၶႃႈၼေႃႈ၊ သုမ်းတီႈႁႆႈတီႈသူၼ်တီႈၼႃး ဢၼ်ၵေႃႉဢၼ်လႆႈၵေႃႈ လႆႈတႄႉလႆႈဝႃႈႁႃႉ။ ၶုတ်းၶမ်းၼႆႉ မၼ်းၵႃႈၶၼ်ယႂ်ႇၶႃႈၼႃႇၶႃႈလူး။ မိူဝ်ႈလဵဝ်ၼႆႉ 1 ဝၢတ်ႇၼႆႉ ပဵၼ် 47,000 ဢဝ်ၶႃႈၼႃႇ၊ ၶမ်းၼႆႉၶႃႈၼႃႇ၊ ထွင်းၶမ်းၼႆႉ ဝၢတ်ႇ 47,000 48,000 ဢဝ်ၶႃႈ မိူဝ်ႈလဵဝ်ၵႃႈၼႃႇၶႃႈၼႃႇ။ ပိူၼ်ႈလႆႈ ၵုမ်ႇပၼီႇၶႄႇၶဝ် ပေႃႇရိသတ်းၶႄႇၶဝ် ဝႃႉၶဝ် ပိူၼ်ႈၼႆႉ လူၺ်းၶိုၼ်ႈ လူၺ်းၶိုၼ်ႈၼႃႇ။ ၵူၺ်းၵႃႈ ပီႈၼွင်ႉတႆးႁဝ်း ၽၢၼ်လူင်း ၽၢၼ်လူင်း၊ ပီႈၼွင်ႉတႆးႁဝ်း ပဵၼ်ၼမ်ႉႁူၼမ်ႉတႃၼၼ်ႉၶႃႈၼႃႇ။ ဢၼ်ၼႆႉ SSPP ၵေႃႈ ဢမ်ႇၸၢင်ႈႁႄႉႁၢမ်ႈသင်ပိူၼ်ႈ သေၸိူဝ်ႉသေမဵဝ်းၶႃႈၼေႃႈ။ သင်ၸိူဝ်ႉဝႃႈ SSPP လႄႈတင်း RCSS ႁူမ်ႈၵၼ်ၼႆၶႃႈၼႃႇ ႁဝ်းဢမ်ႇလႆႈၵူဝ်ပိူၼ်ႈၶႃႈ။ ႁဝ်းဢမ်ႇလႆႈၵူဝ်ပိူၼ်ႈ။ ဢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ မိူဝ်းၵႂႃႇတၢင်းမိူင်းတႆးပွတ်းၸၢၼ်း မိူဝ်းၵႂႃႇတၢင်းၵႃလိ ၵုၼ်ႁဵင် မိူင်းပၼ်ႇ လၢင်းၶိူဝ်း မိူင်းၼၢႆး ၵူႈတီႈၵူႈတၢင်းၶႃႈၼေႃႈ၊ မိူဝ်းယၢတ်ႇၼမ်ႉၵျွင်း တၢင်းၼွင်ၽႃ ၽူႈလမ်ၸိူဝ်းၼႆႉ ၸမ်ဝၢၼ်ႈႁႆး မိူဝ်းၵႂႃႇၶႃႈၼႃႇ။ မိူၼ်ၸိူင်ႉၼင်ႇ ၸုမ်းၸဵတ်းၼႆႉၵေႃႈ ၶဝ်မွၵ်ႇဝႃႈ ပဵၼ်ၼႂ်း SSA ၶွင်ၶဝ် မိူဝ်ႈၵူႈပွၵ်ႈၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ မႃးပဵၼ်ပျီႇတူႉၸိတ်ႉၶႃႈၼေႃႈ။ ၼႆႉ မိူဝ်းၸမ်ၵၼ်ၼႃႇၶႃႈၼႃႇ၊ လူဝ်ႇလႆႈမႃးႁူမ်ႈၵၼ်ၶႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းတႄႉ ၶဝ်ႈႁႃၶဝ် တႄႇဝႃႈ ၸွင်ႇၶဝ်တေၶဝ်ႈႁႃ မႃးတၢင်းၸဝ်ႈႁူဝ်ပဝ်ႈတႄႉၵေႃႈ ဢမ်ႇႁူႉၶႃႈၼေႃႈ။ ၸဝ်ႈႁူဝ်ပဝ်ႈႁဝ်းၶႃႈၵေႃႈ ၼုင်ႈၶူဝ်းၶဵဝ်ႁေၶႃႈၼေႃႈ၊ ၼုင်ႈၶူဝ်းၶဵဝ်ႁေ ယွၼ်ႉပိူဝ်ႈဝႃႈ ၶႂ်ႈႁႂ်ႈမၼ်းၸမ်ၸႂ်ၵၼ်ၶိုၼ်ႈမႃးၼၼ်ႉၼႃႇ သွင်တပ်ႉသိုၵ်းႁဝ်းၶႃႈၼေႃႈ။ ၶူဝ်းၶဵဝ်ႁဝ်း ဢမ်ႇတွၼ်ႉႁၼ်ၼုင်ႈၶူဝ်းလၢႆးသေပွၵ်ႈၶႃႈၼႃႇ၊ ၶူဝ်းၶဵဝ်တႄႉ ဢမ်ႇတွၼ်ႉႁၼ်ၼုင်ႈၶူဝ်းလၢႆးသေပွၵ်ႈ။ ၸဝ်ႈႁူဝ်ပဝ်ႈႁဝ်းၶႃႈတႄႉၵေႃႈ ၼုင်ႈၶူဝ်းၶဵဝ်ၶႃႈၼေႃႈ၊ မိူဝ်းၵႂႃႇယၢတ်ႇၼမ်ႉၵျွင်းၸိူဝ်းၼႆႉၶႃႈၼႃႇ။ သင်ၸိူဝ်ႉဝႃႈ ၸဝ်ႈပၢင်ႇၾႃႉၶဝ် ၸဝ်ႈသိူဝ်ထႅၼ်ႈ ၸဝ်ႈသိုၵ်းၸၢႆးသူႉၶဝ် ဢဵၼ်ႁႅင်းဢၢၼ်ႇ ႁူဝ်ပၢၵ်ႇႁူဝ်ႁဵင်ႁေ မႃးၶဝ်ႈႁူမ်ႈတပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆ လီတႄႉလီဝႃႈၶႃႈၼႆ။ ၽၢႆႇတၢင်းပွတ်းၸၢၼ်းၵေႃႈ ႁဝ်းၶႃႈၽႅဝ်တီႈမိူင်းထႆးၼႆၶႃႈၼေႃႈ။ ၽၢႆႇတၢင်းပွတ်းႁွင်ႇၼႆၵေႃႈ ၼၢတ်ႈလီႁဝ်းၶႃႈၽႅဝ်ၵႂႃႇတၢင်းမိူင်းၶႄႇပုၼ်ႉၼေႃႈၶႃႈ။ ႁဝ်းဢမ်ႇလႆႈၵူဝ်ၽႂ်ႁဝ်းၶႃႈ ၼႂ်းမိူင်းတႆးၼႆႉ၊ ဢမ်ႇလႆႈၵူဝ်ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ႁေၸုမ်းႁႃႉ သင်ၸိူဝ်ႉဝႃႈ ၶူဝ်းလၢႆးၶူဝ်းၶဵဝ် ႁူမ်ႈပဵၼ်ဢၼ်လဵဝ်ၵၼ်ၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းၶႃႈဢမ်ႇပဵၼ်ဢၼ်လဵဝ်ၵၼ်ၼႆလႄႈ ႁဝ်းၶႃႈၵေႃႈလႆႈၵူဝ်ယူႇ။ ၵူဝ်ပီႈၼွင်ႉဝႃႉဢေႈ ဢဵၼ်ႁႅင်းပိူၼ်ႈယႂ်ႇၼႃႇၼေႃႈ၊ ၵူဝ်ပလွင်ဢေႈ ၵူဝ်ၵူဝ်းၵၢင်ႉဢေႈ ၵူဝ်ၶၢင်ဢေႈ ၼႆၼၼ်ႉၶႃႈၼႃႇ။ ၵူဝ်ႁဵတ်းၼၼ်တိၵ်းတိၵ်းၶႃႈ တပ်ႉသိုၵ်းတႆးႁဝ်းၼႆႉ။ ပီႈၼွင်ႉတႆးႁဝ်းၼႆႉ ႁႅင်းလႄႈမၼ်းပၢႆႈလႃႇၼႆ ႁႅင်းလႄႈမၼ်းၶႂ်ႈႁဵတ်းသိုၵ်းၵၼ်ၼႆ။ ပေႃးၵႂႃႇႁဵတ်းသိုၵ်းယဝ်ႉၼႆ ပေႃးမီးႁႅင်းမႃး ယိုဝ်းၵၼ်ၶိုၼ်း၊ တႆးတေႃႇတႆး ယိုဝ်းၵၼ်ၶိုၼ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ တၢင်းမိူင်းသူၼႆႉ ႁၢမ်းၼမ်ပေႉၸႂ်ၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ တင်ႈတႄႇပီၵၢႆမႃး ပီၼႆႉၼႆႉ ဝၢင်ႇဝၢၼ်ႈၼႆႉ မီးယူႇ 160 လင်ၶႃႈ ၼႆႉ ၵိုတ်းသီႇလင်ၶႃႈဝႃႈၼႆ ပီႈၼွင်ႉမိူင်းသူႁဝ်းၶဝ် လၢတ်ႈၼႄၶႃႈၼႆၶႃႈၼႃႇ။ ၼႆႉႁႃႉ တူၺ်းတီႈၼႃႈတီႈၶူဝ်းၶဵဝ်ၼႆႉၶႃႈ။ ၸူဝ်ႈၶူဝ်းၶဵဝ်မႃးဢုပ်ႉၼႆႉ လၢႆးၶႃႈမိူင်းၵိုင်ၼႆႉ ဝၢၼ်ႈႁၢမ်းၼႆႉ ၼမ်တႄႉၼမ်ဝႃႈ ၼမ်ပေႉၸႂ်ၶႃႈၼႃႇ။ ယွၼ်ႉပိူဝ်ႈသင်လႄႈ မၼ်းႁၢမ်းဢႃႈၼႆ ပိူၼ်ႈပၢႆႈၶူဝ်းၶဵဝ်ဢႃႈ။ ပၢႆႈဢႃႈ ယွၼ်ႉပိူၼ်ႈၵႂႃႇႁဵတ်းသိုၵ်း ဢထမ်ႇမၵႂႃႇႁဵတ်းသိုၵ်းတိၵ်းတိၵ်း မႃးတိုၵ်းၶူဝ်းလၢႆး မႃးၽဵဝ်ႈမွႆႈၶိုၼ်းတႆးႁဝ်းၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ မႃးႁူမ်ႈတင်းၶူဝ်းလၢႆးၼႆတႄႉ ၵူၼ်းဢၼ်ၶႂ်ႈႁဵတ်းသိုၵ်းၼႆႉ ၼမ်တႄႉၼမ်ဝႃႈၶႃႈ။ ဢမ်ႇတၢပ်ႈလႆႈၺွပ်းၶႃႈ သိုၵ်းၼႆႉ ပိူၼ်ႈတေဢွၼ်ၵၼ်မိူဝ်းႁဵတ်းႁင်းၽႂ်မၼ်း မိူၼ်ၸိူင်ႉဢိတ်ႇသရေးၶႃႈၼေႃႈ။ ဢိတ်ႇသရေးၼႆႉ ဢမ်ႇတၢပ်ႈလႆႈၺွပ်းၶႃႈ သိုၵ်းၼႆႉၶႃႈၼႃႇ။ မိူင်းၶဝ်ၺႃးပၢင်တိုၵ်းၵေႃႈ ႁႃးမၢတ်ႉၼႆႉ ဢဝ်မၢၵ်ႇပွႆႇသႂ်ႇၼႂ်းမိူင်းဢိတ်ႇသရေးၼႆႉၶႃႈၼေႃႈ။ ဢိတ်ႇသရေးမီးယူႇမိူင်းထႆးဝႃႈ မိူင်းဢမေႇရိၵၢၼ်ႇဝႃႈၼႆ ၶီႇႁိူဝ်းဝိၼ်ႁႅဝ်ၵေႃႈ မိူဝ်းၵႂႃႇမိူင်းၶဝ် မိူဝ်းႁဵတ်းသိုၵ်း ၸဵမ်ယိင်းၸဵမ်ၸၢႆးၶႃႈၼေႃႈ။ ပိူၼ်ႈ ၼင်ႇႁိုဝ်မိူင်းပိူၼ်ႈပေႃးတေလွတ်ႈၽေး ပိူၼ်ႈမိူဝ်းယိပ်းၵွင်ႈၵၢင်ႇလင်ၼႆ တေႃႇသူႈလုၵ်ႉၽိုၼ်ႉၶိုၼ်းၼၼ်ႉၶႃႈၼႃႇ။ ၼႆႉၵေႃႈမိူၼ်ၼၼ်ၶႃႈ။ သင်ၸိူဝ်ႉဝႃႈ ၶူဝ်းၶဵဝ်ၼႆႉ မႃးႁူမ်ႈၶူဝ်းလၢႆးပေႃးၼႆၸိုင် လွင်ႈသိုၵ်းသိူဝ် ပိူၼ်ႈတေပၢႆႈ ဢၼ်ဝႃႈမၼ်းမီးယူႇၶႃႈၼႃႇ။ ၵူၼ်းမိူင်းႁဝ်း ဢၼ်တီႈတေၸွႆႈထႅမ်ၼႆႉၵေႃႈ ပိူၼ်ႈလင်လေးၸႂ်ဢဝ်ၶႃႈ။ ၸွႆႈၵႂႃႇၵႃႈႁိုဝ်ၵေႃႈ ပိူၼ်ႈၵႄႇၼပ်ႉၵႃႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ မိူဝ်ႈလဵဝ်ၼႆႉၼႆ သိုၵ်းတႆးႁဝ်းၶႃႈ ပဵၼ်သွင်မူႇသွင်ၸုမ်းႁဵတ်းၼႆၼႆႉ ပေႃးၸွႆႈတၢင်းၶူဝ်းလၢႆးၵေႃႈ ၵမ်ႈႁမ်ႉဝႃႈ ၶူဝ်းၶဵဝ် ႁမ်ႉဝႃႈၸပ်းၽၢၵ်ႇ၊ ပေႃးၸွႆႈတၢင်းၶူဝ်းၶဵဝ် ၶူဝ်းလၢႆး ႁမ်ႉဝႃႈၸပ်းၽၢၵ်ႇႁဵတ်းၼႆ ဢဝ်ပိူၼ်ႈပဵၼ်သွင်ၸႂ်သွင်ၶေႃး လင်လေးၸႂ်ယူႇၼၼ်ႉၶႃႈၼႃႇ ပီႈၼွင်ႉၶဝ်။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ႁိုဝ်ၵေႃႈ လီၸွႆႈၶူဝ်းလၢႆးႁႃႉ ၶႃႈဝႃႈတႄႉႁႃႉၼႃႇ။ ၶူဝ်းလၢႆးၼႆႉ ၶူဝ်းမၼ်းလၢႆးသေ တၢင်းႁဵတ်းမၼ်းဢမ်ႇလၢႆးၶႃႈၼေႃႈ။ တၢင်းႁဵတ်းမၼ်းဢမ်ႇလၢႆး၊ တၢင်းႁဵတ်းမၼ်းၼႆႉ ၸုၵ်းၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းႁေလႄႈ ႁဵတ်းၵၢၼ်ၶႃႈၼႃႇ။ ၶူဝ်းၶဵဝ်ၼႆႉၶႃႈ ၶူဝ်းမၼ်းတႄႉၶဵဝ်ယူႇ ၵူၺ်းၵႃႈ တၢင်းႁဵတ်းမၼ်းသမ်ႉလၢႆးၶႃႈၼႄႇ။ ႁဵတ်းလႄႈဝႃႈၼၼ်ၼႃႇ ၵႂႃႇႁွင်ႉပိူၼ်ႈမႃးပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း၊ ႁဵတ်းႁႂ်ႈၵူၼ်းမိူင်းတႆးႁဝ်း လႆႈပၢႆႈလႆႈၽၢၼ် တူၵ်းၼမ်ႉႁူၼမ်ႉတႃ ပၢႆႈၶဝ်ႈမိူင်းထႆး ပၢႆႈၶဝ်ႈမိူင်းၶႄႇ ပေႃႈၽၢတ်ႇမႄႈ မႄႈၽၢတ်ႇလုၵ်ႈၶႃႈၼေႃႈ။ တဵၵ်းတဵင်ဢထမ်ႇမ ဢဝ်ၵူၼ်းထဝ်ႈၵႂႃႇႁဵတ်းသိုၵ်းၶႃႈၼႃႇ။ လုၵ်ႈသူမီးၵႃႈလႂ် မီးမိူင်းထႆး ႁႂ်ႈဢွၵ်ႇမႃးႁဵတ်းသိုၵ်းၼႆၶႃႈၼေႃႈ။ ပေႃးမႃးႁဵတ်းသိုၵ်းၵေႃႈ ႁမ်ႉၵႂႃႇယိုဝ်းၽႂ် သမ်ႉမႃးယိုဝ်းၶူဝ်းလၢႆး ႁဝ်းတေႃႇႁဝ်း ၶိုၼ်းၽဵဝ်ႈမူၺ်ႉၸိူဝ်ႉၶိူဝ်းႁဝ်း။ ၵူၺ်းၵႃႈ ၶူဝ်းမၼ်းတႄႉၶဵဝ် ၵူၺ်းၵႃႈ တၢင်းႁဵတ်းမၼ်းသမ်ႉလၢႆးၼၼ်ႉၶႃႈၼႃႇ ၶူဝ်းၶဵဝ်ၼႆႉၶႃႈၼႃႇ။ ၵူၺ်းၼႃႇ သိုၵ်းၶူဝ်းလၢႆး ၶူဝ်းမၼ်းတႄႉလၢႆး ၵူၺ်းၵႃႈ တၢင်းႁဵတ်းမၼ်းသမ်ႉဢမ်ႇလၢႆး တၢင်းႁဵတ်းမၼ်းသမ်ႉၸႅတ်ႈၸၢင်ႇ မၼ်းသမ်ႉယူႇၼိူဝ်လၵ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းသေ ႁဵတ်းၵၢၼ်ၵႂႃႇၼၼ်ႉၶႃႈၼႃႇၼေႃႈ။ ၼႂ်းပိုၼ်ႉတီႈၶူဝ်းလၢႆးၼႆႉ ဝၢၼ်ႈဢမ်ႇႁၢမ်းၶႃႈလူး၊ ပၢင်တိုၵ်းၵေႃႈဢမ်ႇၺႃးၶႃႈၼႃႇ ၼႂ်းပိုၼ်ႉတီႈၶူဝ်းလၢႆးၶႃႈၼႃႇ။ ၼႂ်းပိုၼ်ႉတီႈၶူဝ်းလၢႆးၼႆႉ ၵတ်းယဵၼ်ၶႃႈၼႃႇ။ ၵူၺ်းၵႃႈ ၶူဝ်းၶဵဝ်ၼႆႉ ၵႂႃႇထိုင်ၵႃႈလႂ်ၵေႃႈ ဝၢၼ်ႈႁၢမ်းၵႃႈၼၼ်ႉ မိူင်းႁၢမ်းၵႃႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းၵေးသီး လၢႆးၶႃႈ မိူင်းၵိုင် လွၵ်ႉၸွၵ်ႇ ဢၢင်ႇတေႃး ပၢင်လူင် ၵုၼ်ပွၼ် သၼ်ၼဵၼ်း ပဵၼ်ဝၢၼ်ႈႁၢမ်းႁေမူတ်းၶႃႈၼေႃႈ။ ပိူၼ်ႈဝႃႈ မိူင်းထႆးၼႆႉ ယႃႇပေမႃးယဝ်ႉ၊ ပိူၼ်ႈႁဵတ်းပၼ်ဝတ်းပၼ်ဝႂ်၊ တမ်းရူတ်ႇၵေႃႈ ပႂ်ႉယူႇၸွမ်းလႅၼ်လိၼ်တႃႇသေႇ၊ သိုၵ်းထႆးၶဝ်ၸိူဝ်းၼႆႉၵေႃႈ တိုဝ်ႉမႃးဢဝ်ႁႂ်ႈၼၼ်ႉတိၵ်းတိၵ်းၶႃႈၼႃႇ။ ပေႃးထၢမ်ဝႃႈ သူမႃးႁဵတ်းသင်ဢႃႈ၊ ႁဝ်းပၢႆႈၶူဝ်းၶဵဝ်ၼႆၶႃႈဝႃႈၼႃႇ။ ပိူၼ်ႈၶႂ်ႈႁဵတ်းသိုၵ်းၶူဝ်းၶဵဝ်ၼၼ်ႉၶႃႈၼႃႇ။ ၽူႈၶၢၼ်ပၢၵ်ႇၶွင်ၶူဝ်းၶဵဝ်မႃး ပေႃးသူပၢႆႈၵႂႃႇမိူင်းထႆးၼႆ သူဢမ်ႇႁၵ်ႉၸိူဝ်ႉႁၵ်ႉၸၢတ်ႈ ဢမ်ႇႁၵ်ႉဝၢၼ်ႈႁၵ်ႉမိူင်းၼႆ ပိူၼ်ႈႁၵ်ႉဢူၺ်း ဝၢၼ်ႈပိူၼ်ႈမိူင်းပိူၼ်ႈၶႃႈၼေႃႈ။ တီႈသူၼ်တီႈႁႆႈတီႈၼႃးပိူၼ်ႈ ပိူၼ်ႈၵေႃႈသေလၢႆ ပိူၼ်ႈၶႂ်ႈပွႆႇၽႃႈပႅတ်ႈ။ ၵူၺ်းၵႃႈ ၶူဝ်းၶဵဝ်ၼႆႉ သမ်ႉမႃးတဵၵ်းတဵင်ပေႉၵိၼ်ပိူၼ်ႈၼႃႇ ဢႃးလႃး။ ၵမ်းဝႃႈယွၼ်းၶဝ်ႈဝႃႈ ၵမ်းဝႃႈယွၼ်းငိုၼ်းဝႃႈ ပေႃးတၼ်းၵူၼ်းမိူင်းၼႆႉ ထုၵ်ႇၼီၶဝ်ၶႃႈၼႃႇ။ ဢဝ်မႃးၵႃႈၼၼ်ႉၵႃႈၼႆႉ ပေႃးဢမ်ႇပၼ်လႆႈဝႃႈ ႁႂ်ႈၼႆယွၼ်းဢုင်ႇတိၵ်းတိၵ်း။ လႄႈၵူၺ်းၵႃႈ သမ်ႉၵႅတ်ႇၶႄၵၢင်ဝၢၼ်ႈၵူၼ်းမိူင်း ပိူၼ်ႈၵေႃႈဢမ်ႇၶၢမ်ႇလႆႈ ပိူၼ်ႈၵေႃႈပၢႆႈၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼႃႇ။ ႁႂ်ႈၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ်ၶႃႈၼေႃႈ။ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။